ၵူၼ်းၼႆႉ ၵႂၢမ်းတႆးႁဝ်းဝႃႈၵူၼ်း၊ ၵႂၢမ်းပႃႇလိႁွင်ႉဝႃႈ မၼုၵ်ႉသၼေႃႈ။ မၼုၵ်ႉသၼႆႉ ပဵၼ်ၵႂၢမ်းပႃႇလိ၊ ၵႂၢမ်းတႆးႁွင်ႉဝႃႈၵူၼ်း။ ဢမ်ႇၸႂ်ႈလႄႈဝႃႈ ႁဝ်းမီးတိၼ်မီးမိုဝ်း မီးသူပ်းမီးၶူႈၼင် ႁဵတ်းလႄႈ ႁွင်ႉဝႃႈၵူၼ်း၊ တေလႆႈႁွင်ႉဝႃႈၵူၼ်းသဵင်ႈသဵင်ႈႁႃႉၼႆၵေႃႈ ဢမ်ႇပႆႇၸႂ်ႈဝႃႈၼႃႇ။ မၼ်းမိူၼ်ၵူၼ်းၵူၺ်းဝႃႈၼႃႇ။ ပေႃးႁဝ်းမီးတိၼ်မီးမိုဝ်း မီးဢင်ႇၵႃႇလၵ်ႉၶၼႃႇၵူၼ်းၼၼ်ႉၼႆ ပိူၼ်ႈႁွင်ႉဝႃႈ တိုၵ်ႉမိူၼ်ၵူၼ်းၵူၺ်း ဢမ်ႇပႆႇၸႂ်ႈၵူၼ်းသဵင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွၼ်ႈတႃႇတေပဵၼ်ၵူၼ်းၼႆႉၼႆႉ ၽြႃးပဵၼ်ၸဝ်ႈဝႃႈ တေလႆႈမီးမၢႆၼိုင်ႈ ၵုသလႃႇ ၵုသလေႇ ထမ်ႇမေႇ မၼတိ ၸႃႇၼႃႇတိတိ မၼုၵ်ႉသေႃး။ တႃႇတေလႆႈပဵၼ်ၵူၼ်းၼႆႉ ဢွၼ်တၢင်းသုတ်းၼႆႉ ႁဝ်းလူဝ်ႇလႆႈမေႃၸႅၵ်ႇၽႄႁူႉဝႃႈ ဢၼ်လႂ်ပဵၼ်ၵၢၼ်လီ ဢၼ်လႂ်ပဵၼ်ၵၢၼ်လီ ဢၼ်လႂ်ပဵၼ်ၵၢၼ်ၵုသူဝ်ႇ ဢၼ်လႂ်ပဵၼ်ၵၢၼ်ဢၵုသူဝ်ႇၼႆႉ ပေႃးဝႃႈႁဝ်းမေႃၸႅၵ်ႇၽႄႁူႉဝႃႈ ဢၼ်လႂ်ပဵၼ်ၵၢၼ်လီ ဢၼ်လႂ်ပဵၼ်ၵၢၼ်လီၼႆႉ ပေႃးႁဵတ်းၼၼ်ၵွၼ်ႇ ၸင်ႇၵွႆႈႁွင်ႉဝႃႈၵူၼ်း။ တွၼ်ႈတႃႇတေပဵၼ်ၵူၼ်းၼႆႉ တေလႆႈမေႃၸႅၵ်ႇၽႄသင်ၵေႃႈ တေလႆႈမေႃၸႅၵ်ႇၽႄ ဢၼ်ၼႆႉလီဢိူဝ်ႈ ဢၼ်ၼႆႉဢမ်ႇလီၼႆႉ ပေႃးႁဝ်းမေႃၸႅၵ်ႇၽႄ ၵၢၼ်လီၵၢၼ်ဢၵုသူဝ်ႇ ၸင်ႇၵွႆႈႁွင်ႉဝႃႈၵူၼ်းၼႆႉ။ ဢၼ်ၼႆႉပဵၼ်ၶေႃႈမၢႆၼိုင်ႈ ဢင်ႇၵႃႇတွၼ်ႈတႃႇပဵၼ်ၵူၼ်းၼႃႇ။ ၶေႃႈမၢႆသွင် ႁဝ်းဝႃႈ ၵရၼေႇ ၵရၼမ်ႇ မၼတိ ၸႃႇၼႃႇတိတိ မၼုၵ်ႉသေႃး။ တွၼ်ႈတႃႇတေလႆႈႁွင်ႉဝႃႈၵူၼ်းၼႆႉၼႆဝႃႈ တေလႆႈမေႃၸႅၵ်ႇၽႄႁူႉဝႃႈ ဢၼ်လႂ်ပဵၼ်ဢၵျွင်း ဢၼ်လႂ်ပဵၼ်ဢၵျူဝ်း။ ပေႃးႁဵတ်းၸိူင်ႉၼႆ ပဵၼ်ၸိူင်ႉၼၼ်၊ ပေႃးႁဵတ်းၸိူင်ႉၼၼ် ပဵၼ်ၸိူင်ႉၼႆ။ ပေႃးႁဝ်းႁဵတ်းလီလႆႈလီ၊ ပေႃးႁဝ်းႁဵတ်းၸႃႉလႆႈၸႃႉ။ ပေႃးႁဝ်းမေႃၸႅၵ်ႇၽႄၸိူင်ႉၼႆၵွၼ်ႇ ၸင်ႇၵွႆႈႁွင်ႉဝႃႈၵူၼ်း။ ဢၼ်ၼႆႉ တႃႇတေပဵၼ်ၵူၼ်း ယွၼ်ႉပိူဝ်ႈဝႃႈ ဢင်ႇၵႃႇမၼ်းၼမ်လႄႈ ၽြႃးပဵၼ်ၸဝ်ႈဝႃႈ တွၼ်ႈတႃႇတေပဵၼ်ၵူၼ်းၼႆႉ မၼ်းယၢပ်ႇဢိူဝ်ႈၼေႃႈ။ တၵႃႇႁဝ်းၶဝ် မႃးဝူၼ်ႉတူၺ်း ဢၼ်မီးယူႇၼႂ်းလေႃးၵၼႆႉ ႁဝ်းဝႃႈ ၵူၼ်းလႄႈသင် ၵူၼ်းလႄႈသင် ယဝ်ႉၵေႃႈ ဢၼ်မႃးပဵၼ်တိရိတ်ႉသၢၼ်ႇ မူ မႃ မႃႉ ၸၢင်ႉ ဝူဝ်း ၵႂၢႆး ပဵၼ်မတ်ႉ ပဵၼ်ႁိၼ်ႉ ပဵၼ်ယုင်း တေၵႂႃႇၼႆႉၼႆႉ ဢၼ်လႂ်ၼမ်ဢေႃႈ ဢၼ်လႂ် ၵူၼ်းၼမ်ဢႃႈ သတ်းၼမ်ဢႃႈ သတ်းၼမ်ဢႃႈ ၵူၼ်းၼမ် ပူႇၸၢၼ်ႁဝ်း ယွၼ်ႉပိူဝ်ႈဝႃႈ ဢၼ်ပဵၼ်ငၢႆႈလႄႈ ဢၼ်ပဵၼ်ယၢပ်ႇၼႆႉ ႁမ်ႉဢၼ်လႂ်လႅပ်ႈၼမ်၊ ဢၼ်ပဵၼ်ယၢပ်ႇၼမ်ၸႃႉ ဢဝ်ဢၼ်ပဵၼ်ငၢႆႈၼမ်ႁိုဝ်။ ၵူၼ်းၼႆႉ ႁမ်ႉပဵၼ်ငၢႆႈဢႃႈ ပဵၼ်ယၢပ်ႇ ၸွမ်းၼင်ႇၵႃႇထႃႇပႃႇလိ ဢၼ်ၽြႃးပဵၼ်ၸဝ်ႈဝႃႈ ၵိၵ်ႉသေႃး မၼုၵ်ႉသ ပတိလႃႇၽေႃး ၼႆ မိူဝ်ႈၵႆႈၼၼ်ႉ မၼ်းဝႃႈႁိုဝ်ၼႆ တွၼ်ႈတႃႇတေပဵၼ်ၵူၼ်းၼႆႉ ယၢပ်ႇၼႃႇၼႆႁိုဝ်လႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေပဵၼ်ၵူၼ်းၼႆႉ ယၢပ်ႇၼႃႇၼႆဝႃႈ။ မီးၼင်ႇပွၵ်ႈၼိုင်ႈ ၽြႃးပဵၼ်ၸဝ်ႈႁဝ်းလႄႈတင်းၸဝ်ႈရႁၢၼ်းၶဝ် ၶဝ်တိုင်ႇပၢင်ႇၵၼ် ဢုပ်ႇၵုမ်ၵၼ်လွင်ႈတြႃးႁေလႄႈ ၽြႃးပဵၼ်ၸဝ်ႈႁဝ်း ၵႂႃႇၵမ်ဢဝ်မႃး သၢႆးၽွင် သၢႆးၵမ်ၼိုင်ႈ မႃးသႂ်ႇၼႂ်းဢူင်မိုဝ်းမၼ်းၸဝ်ႈ လႄႈၼႄၸဝ်ႈရႁၢၼ်းၶဝ် ၸဝ်ႈရႁၢၼ်းႁဝ်းၶဝ်တင်းသဵင်ႈဢိူၺ်း ၽွင်သၢႆးဢၼ်မီးယူႇၼႂ်းမိုဝ်းၵဝ်ၽြႃးပဵၼ်ၸဝ်ႈလႄႈ ဢၼ်မီးယူႇၼိူဝ်ၼင်လိၼ်မိူင်းၼႆႉ ဢၼ်လႂ်ၼမ်။ တၵႃႇၶဝ်ထၢင်ႇဝႃႈ ဢၼ်လႂ်ၼမ်၊ ဢၼ်မီးၼိူဝ်ဢူင်မိုဝ်းၽြႃးပဵၼ်ၸဝ်ႈၼမ်ဢႃႈ ဢၼ်မီးၼိူဝ်ၼင်လိၼ်မိူင်းၼမ်။ ဢၼ်မီးၼိူဝ်ၼင်လိၼ်မိူင်းၼမ် ၼမ်တႄႉတႄႉဝႃႈဝႃႈ မၼ်းတေလႆႈၼမ်ၵူၺ်း မၼ်းၼမ်ႁႅင်းဝႃႈ ၼမ်ႁႅင်း။ ၽြႃးပဵၼ်ၸဝ်ႈဝႃႈ ၼႆႉၵေႃႈမိူၼ်ၼၼ်ၼင်ႇၵဝ်ႇ ဢၼ်မႃးပဵၼ်ၵူၼ်းလႄႈ ဢၼ်မႃးပဵၼ်သတ်း မႃးပဵၼ်တိရိတ်ႉသၢၼ်ႇၼႆႉ ဢၼ်မႃးပဵၼ်ၵူၼ်းၼႆႉ မီးမွၵ်ႈၵႃႈၽွင်သၢႆး ဢၼ်မီးၼႂ်းၵမ်မိုဝ်းၵဝ်ၼႆႉၵူၺ်းၼေႃႈ။ ဢၼ်မႃးပဵၼ်တိရိတ်ႉသၢၼ်ႇ မႃးပဵၼ်သတ်း ဢၼ်ႁူႉၵုသူဝ်ႇဢၵုသူဝ်ႇ ဢၼ်မေႃၸႅၵ်ႇၽႄ ၽွၼ်းလီၽွၼ်းၸႃႉၼၼ်ႉ ၼမ်မိူၼ်ၽွင်သၢႆး ဢၼ်တိုၵ်ႉၵိုတ်းယူႇ တင်းၼမ်တင်းလၢႆ ၼိူဝ်ၼင်လိၼ်မိူင်းၼၼ်ႉဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွၼ်ႈတႃႇတေပဵၼ်ၵူၼ်းၼႆႉ မၼ်းငၢႆႈငၢႆႈ။ ႁဝ်းဢမ်ႇထၢင်ႇဝႃႈငၢႆႈၼႃႇ၊ ႁဝ်းမႃးပဵၼ်ၵူၼ်းၸူဝ်ႈၵႅပ်ႉၸူဝ်ႈၵမ်းၼႆ ၵမ်ႈၽွင်ႈၵေႃႈ ယူႇလူင်တူဝ်လိုမ်းၶိင်း တွၼ်ႈတႃႇ ၸဝ်ႈၵဝ်ႇၵေႃႈ ပွင်ႁဵတ်းပွင်သၢင်ႈယၢင်ႇ ၵၢၼ်လေႃးၵီႇဢုၵ်ႉၸႃႇ လေႃးၵုတ်ႉတရႃႇဢုၵ်ႉၸႃႇ ၵၢၼ်ႁႃၵိၼ်လဵင်ႉတွင်ႉၵေႃႈဢမ်ႇပေႃး မီးတၢင်းၶတ်းၸႂ် ၵၢၼ်လူႇၵၢၼ်တၢၼ်း ၵၢၼ်ႁဵတ်းဝေႇယႃႇဝိတ်ႉၸ ၸွႆႈထႅမ်ပိူၼ်ႈၵေႃႈ ဢမ်ႇပေႃးမီးတၢင်းၶတ်းၸႂ်ၼႆ။ ပေႃးမိူၼ်ၸိူင်ႉၼၼ်ၼႆ ႁဝ်းမႃးပဵၼ်ၵူၼ်းဢူဝ်ႈၵေႃႈ ပွင်ႇဝႃႈ ႁဝ်းလႆႈတိုဝ်ႉတၢင်းမႃးပဵၼ်ၵူၼ်းဢူဝ်ႈ ၵူၺ်းၵႃႈဝႃႈ ႁဝ်းဢမ်ႇႁဵတ်းႁႂ်ႈမၼ်းမီးၽွၼ်းလီ။ ၽွင်းမိူဝ်ႈႁဝ်းမႃးပဵၼ်ၵူၼ်းၼႆႉ ႁဝ်းလူဝ်ႇၶတ်းၸႂ်ႁႂ်ႈမီး ၼမ်ႉၸႂ်လီ ၼမ်ႉၸႂ်မႅၼ်ႈ။ ၼမ်ႉၸႂ်လီ ၼမ်ႉၸႂ်မႅၼ်ႈၼႆႉ တေလႆႈမီးသီႇမဵဝ်း။ မၢႆၼိုင်ႈ တေလႆႈမီးမႅတ်ႉတႃႇ။ ပေႃးႁဝ်းမီးမႅတ်ႉတႃႇတေႃႇၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ႁိူၼ်းၼိုင်ႈလႄႈႁိူၼ်းၼိုင်ႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈ မိူင်းၼိုင်ႈလႄႈမိူင်းၼိုင်ႈ ပေႃးဝႃႈႁဝ်းမီးမႅတ်ႉတႃႇတေႃႇၵၼ်ၼႆ ၵၢၼ်တၢင်းလႂ်ၵေႃႈ ၸႂ်ႁဝ်း ပေႃးႁဝ်းမီးမႅတ်ႉတႃႇတေႃႇၵၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၵိူတ်ႇပဵၼ်ၵူၼ်းမႃး ၸူဝ်ႈၵႅပ်ႉၸူဝ်ႈၵမ်းၼႆႉ ႁဝ်းယႃႇထၢင်ႇဝႃႈမၼ်းလႆႈငၢႆႈငၢႆႈ။ ႁဝ်းမႃးပဵၼ်ၵူၼ်းၼႆႉ မၼ်းပဵၼ်ဢၼ်လႆႈယၢပ်ႇလႆႈယဵၼ်းတႄႉတႄႉလႄႈ ၽွင်းမိူဝ်ႈႁဝ်းမႃးပဵၼ်ၵူၼ်းၼႆႉ ႁႂ်ႈပေႃးၵိူတ်ႇငၢမ်ႇၵိူတ်ႇတၢၼ်ႇ ႁဝ်းလႆႈမီးသုၼ်ႇ တိုဝ်ႉတၢင်းလီ လႆႈမႃးပဵၼ်ၵူၼ်း ႁဝ်းလူဝ်ႇၶတ်းၸႂ် ႁႂ်ႈမီးမႅတ်ႉတႃႇတေႃႇၵၼ်။ ပေႃးမီးမႅတ်ႉတႃႇတေႃႇၵၼ် ၸႂ်ႁဝ်းၵေႃႈဢုၼ်ႇ ၵၢၼ်တၢင်းလႂ်ၵေႃႈ ဢမ်ႇလႆႈၵူဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ မႅတ်ႉတႃႇ ဢၼ်ႁဝ်းႁူႉၸၵ်းၵၼ်ၼႆႉၵေႃႈ ႁဝ်းလူဝ်ႇမီးမႅတ်ႉတႃႇတေႃႇၵၼ်။ ဢၼ်ႁဝ်းဢမ်ႇႁူႉၸၵ်းၵၼ်ၼႆႉၵေႃႈ ႁဝ်းလူဝ်ႇလႆႈမီးမႅတ်ႉတႃႇတေႃႇၵၼ်။ ပေႃးဝႃႈႁဝ်းၽိုၵ်းလဵင်ႉၸႂ်မႅတ်ႉတႃႇၼႆႉ မိူၼ်တင်းဝႃႈ ႁဝ်းမီးၵႃႈၶၼ်ၵူၼ်းဢၼ်ၼိုင်ႈ။ လိူဝ်သေၼၼ်ႉၵေႃႈ ပေႃးမီးမႅတ်ႉတႃႇယဝ်ႉ တေလႆႈမီးၵရုၼႃႇ။ ၵရုၼႃႇၼၼ်ႉၼႆႉ ၸႂ်ဢဵတ်းလူ။ ပေႃးႁဝ်းႁၼ်ဢၼ်ပိူၼ်ႈပေႃးပဵင်းႁဝ်း ၵပ်းၵၢႆႇလူၺ်ႈလွင်ႈ ၵၢၼ်ၵိၼ်ၵၢၼ်ယမ်ႉလႄႈသင်ၼႆၵေႃႈ ႁဝ်းလူဝ်ႇမေႃဢဵတ်းလူပိူၼ်ႈ။ ႁဝ်းႁၼ်ၵူၼ်းမီးပၢႆးယူႇလီပဵင်းႁဝ်းၼႆၵေႃႈ ႁဝ်းလူဝ်ႇမေႃဢဵတ်းလူၶဝ်။ ဢမ်ႇၸႂ်ႈလႆႈဝႃႈ ႁဝ်းတေလႆႈသႄႉလႆႈၼႄးၶဝ် တေလႆႈပွင်ႉလႆႈလႃႇၶဝ် ႁဝ်းလူဝ်ႇမေႃဢဵတ်းလူၶဝ်။ တီႈတူဝ်ပိူၼ်ႈၵေႃႈ ႁဝ်းလူဝ်ႇမေႃဢဵတ်းလူ၊ တီႈတူဝ်ၸဝ်ႈၵဝ်ႇႁဝ်းၵေႃႈ ႁဝ်းလူဝ်ႇမေႃဢဵတ်းလူ။ ႁဝ်းလူဝ်ႇလႆႈမီးၵရုၼႃႇ တီႈတူဝ်ႁဝ်းၵေႃႈ ႁႂ်ႈမီးၵရုၼႃႇတေႃႇတူဝ်ႁဝ်းၶိုၼ်း။ ႁဝ်းယႃႇပေၸႂ်ႉၵၢၼ်ႁႅင်းၼႃႇဝႃႈၼေႃႈ တူဝ်ႁဝ်းၼႆႉ။ ဢၼ်ပေႃးႁဝ်းၸႂ်ႉၵၢၼ်ႁႅင်းၼႃႇ တႄႉဝႃႈ ႁဝ်းမီးၵရုၼႃႇတေႃႇတူဝ်ႁဝ်း ၸႂ်ႉၵၢၼ်ႁႅင်းၸိူင်ႉႁိုဝ် မွင်ဢၼ်ၼႆႉ ဢၼ်တၢင်းဝူၼ်ႉ ဢၼ်ႁဝ်းၵိုင်ႇငၢမ်ႇၵိုင်ႇတၢၼ်ႇ လူဝ်ႇလႆႈဝူၼ်ႉၼၼ်ႉၵေႃႈ ႁဝ်းၵေႃႈလူဝ်ႇလႆႈဝူၼ်ႉ။ ဢၼ်ဝူၼ်ႉၼႆလႄႈ တေမႃးပၼ်တၢင်းတုၵ်ႉႁဝ်းၼၼ်ႉၵေႃႈ ႁဝ်းလူဝ်ႇလႆႈဝူၼ်ႉ ႁဝ်းလူဝ်ႇလႆႈမေႃပွႆႇဝၢင်းပႅတ်ႈ။ ပေႃးဝႃႈႁဝ်းမေႃပွႆႇဝၢင်း တၢင်းဝူၼ်ႉဢၼ်ၸၢင်ႈႁဵတ်းႁႂ်ႈၸႂ်ႁဝ်းသုၵ်ႉသၵ်ႉၼၼ်ႉၵေႃႈ တၢင်းဝႃႈႁဝ်းမီးၵရုၼႃႇတေႃႇတူဝ်ႁဝ်း တီႈတူဝ်ၸဝ်ႈၵဝ်ႇၵေႃႈ ႁႂ်ႈမီးၵရုၼႃႇ။ ယဝ်ႉၵေႃႈ လိူဝ်သေၼၼ်ႉၵေႃႈ တီႈၵူၼ်းႁိမ်းႁွမ်းႁဝ်းၵေႃႈ ႁႂ်ႈမီးၵရုၼႃႇတေႃႇပိူၼ်ႈ။ ႁဝ်းႁၼ်ပိူၼ်ႈပေႃးမိူၼ်ဢူၵ်းမိူၼ်ၸႂ်ႁဝ်း ႁၼ်ပိူၼ်ႈ မီးတၢင်းယုမ်ႇယွမ်း သေသမ်ႇသေပိူင်ၼႆၵေႃႈ ႁဝ်းလူဝ်ႇမေႃမီးၵရုၼႃႇတေႃႇပိူၼ်ႈ။ လိူဝ်သေၼၼ်ႉၵေႃႈ ၼင်ႇႁိုဝ်ပေႃးတေႁွင်ႉဝႃႈ ၵူၼ်းတဵမ်တဵမ်ထူၼ်ႈထူၼ်ႈၼႆႉ တေလႆႈမီးမုတိတႃႇထႅင်ႈ။ မုတိတႃႇမၼ်းၼႆႉ ႁူမ်ၸူမ်းၸွမ်းၵၼ်။ ဢၼ်ၼႆႉႁဵတ်းယၢပ်ႇဢိတ်းဢိတ်းၼႃႇ။ ပေႃးႁဝ်းႁၼ်ပိူၼ်ႈပေႃးတဵမ်ဢူၵ်းတဵမ် ပေႃးမိူၼ်ဢူၵ်းမိူၼ်ၸႂ်တႄႉ ဢဵတ်းလူပိူၼ်ႈတႄႉၵေႃႈ ပဵၼ်ငၢႆႈ။ ၵူၺ်းၵႃႈဝႃႈ ပေႃးႁၼ်ပိူၼ်ႈၶိုၼ်ႈယႂ်ႇၵႂႃႇသုင်လိူဝ်ႁဝ်းၼႆႉ တႃႇတေႁူမ်ၸူမ်းၸွမ်းပိူၼ်ႈၼႆႉ ၵူၼ်းၵမ်ႈပႃႈၼမ်ႁဵတ်းလႆႈၼႃႇ။ ၶဝ်ႁဵတ်းလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇလႆႈၽိုၵ်း လူဝ်ႇလႆႈၽိုၵ်းမီးမုတိတႃႇတေႃႇၵၼ်။ ၽိူဝ်ႇတႃႇႁဝ်းတေမႃး မီးၸႂ်ဢၶႃႇတတေႃႇၵၼ် မီးၸႂ်ၶီႈၵေႉႁေတႃၼိူဝ်ၵၼ်ၼႆႉ ႁဝ်းမႃးဝႆႉမုတိတႃႇတေႃႇၵၼ် ႁဝ်းမႃးႁူမ် လူၸဝ်ႈၵဝ်ႇ ဢၼ်ႁဝ်းလႆႈၶတ်းၸႂ် လုမ်းလႃးမႃးယူႇတီႈႁဝ်းမႃးလႄႈသင်၊ ႁဝ်းလႆႈလူႇလႆႈတၢၼ်း လႆႈမီးလုၵ်ႈလၢင်းလၵ်းလႅမ် လႆႈမီးဢူၺ်းၵေႃႉဢူၺ်းသေႇ လႆႈမီးၼႃႈၵၢၼ်လီ လႆႈမီးတီႈယူႇတီႈသဝ်းလီ ၸိူဝ်းၼႆႉၵေႃႈ ႁဝ်းလူဝ်ႇမေႃႁူမ်ၸူမ်းၸွမ်းတူဝ်ႁဝ်း။ ႁဝ်းယႃႇပေတၢင်ႇတၢင်းၽိတ်းမၼ်းၵူၺ်း၊ ႁဝ်းတူၺ်းတီႈဢၼ်ဢမ်ႇပေႃးမိူၼ်ဢူၵ်းမိူၼ်ၸႂ်ႁဝ်းလႄႈ ႁဝ်းၵုမ်ႇၼႄဝႃႈ ပေႃးဝႃႈတွၼ်ႈၼႆႉ မိူၼ်ၼႆ မိူၼ်ၼႆ ပေႃးႁဝ်းႁဵတ်းၸိူင်ႉၼၼ်ၼႆ မိူၼ်တင်းဝႃႈ ႁဝ်းဢမ်ႇႁၵ်ႉတူဝ်ႁဝ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တီႈတူဝ်ၸဝ်ႈၵဝ်ႇႁဝ်းၼႆႉၵေႃႈ ႁဝ်းလူဝ်ႇမေႃႁူမ်ၸူမ်းၸွမ်း။ ၸိူင်ႉၼင်ႇတၵႃႇႁဝ်းၶဝ် ၵမ်ႈၽွင်ႈ လႆႈလူႇလႆႈတၢၼ်း လႆႈႁဵတ်းၵၢၼ်ၵျွင်းၶွင်သႅင် ႁႂ်ႈလူႇတၢၼ်း ဢၼ်တီႈသင်ႇၶႃႇၸဝ်ႈ ၸိူင်ႉၼႆၵေႃႈ ႁဝ်းလူဝ်ႇမေႃပဵၼ် မုတိတႃႇ ႁူမ်ၸူမ်းၸွမ်းႁဝ်း။ ႁဝ်းလႆႈၵၢပ်ႈသွမ်းသင်ႇၶႃႇၸဝ်ႈ၊ ႁဝ်းလႆႈသႂ်ႇၵႅင်ႈသွႆးသင်ႇၶႃႇၸဝ်ႈ၊ ယဝ်ႉၵေႃႈ ႁဝ်းလႆႈမႃးႁဵတ်းဝေႇယႃႇဝိတ်ႉၸၼႆႉ၊ ယဝ်ႉၵေႃႈ ႁဝ်းလႆႈႁဵတ်းၵေႃးပၵ တူၺ်းထိုင်လုမ်းလႃးသင်ႇၶႃႇၸဝ်ႈ ၵၢၼ်ၵိၼ်ၵၢၼ်ယမ်ႉ ၵၢၼ်ယူႇၵၢၼ်သဝ်း၊ ယဝ်ႉၵေႃႈ ႁဝ်းလႆႈမႃးမိူင်းမႃးပွင် မႃးႁဵတ်းၵၢၼ် တီႈၵၢၼ်တီႈၵျွင်းၼႆႉ ၸိူဝ်းၼႆႉၼႆႉ ႁဝ်းလူဝ်ႇဢဝ်ပဵၼ်မုတိတႃႇ လႆႈမေႃႁူမ်ၸူမ်းၸွမ်းၶိုၼ်း ဢၼ်ႁဝ်းႁဵတ်းလႆႈ။ ပေႃးဝႃႈႁဝ်းမေႃႁူမ်ၸူမ်းၸွမ်းႁဝ်း တူဝ်ႁဝ်းၵွၼ်ႇ ႁဝ်းၸင်ႇပႆႇပဵၼ်သၼ်ႇတုတ်ႉထိၸမင်ႇၵလႃႇၼႃႇ။ ဢမ်ႇၸႂ်ႈလႄႈဝႃႈ မင်ႇၵလႃႇၼၼ်ႉ သင်ႇၶႃႇၸဝ်ႈၶဝ် လွတ်ႈႁေႃးလၢႆလၢႆဝႆႉ။ သၼ်ႇတုတ်ႉထိၸၼၼ်ႉၼႆႉ ႁဝ်းလူဝ်ႇမေႃဢိမ်ႇ မေႃႁၢၼ်ႉၸႂ် လႄႈ ႁဝ်းလူဝ်ႇမေႃႁူမ်ၸူမ်းၸွမ်းတူဝ်ႁဝ်း။ လိူဝ်သေၼၼ်ႉၵေႃႈ ဢၼ်တၵႃႇႁဝ်းၶဝ် လႆႈႁၼ်ပိူၼ်ႈ ၵျႃႉလိူဝ်ႁဝ်း ႁၼ်လုၵ်ႈပိူၼ်ႈ ဢွင်ႇလိၵ်ႈဢွင်ႇၵျွင်းမႃး ၸၼ်ႉသုင်မႃး လႆႈပွႆႉလႆႈၶူးမႃးလႄႈသင်၊ ႁၼ်ပိူၼ်ႈလႆႈၵိၼ်လိူင်ႇလူႇလိူင်ႇ ႁၼ်ပိူၼ်ႈၵႃႉဢွင်ႇၶႆႈမၼ်း လႆႈလူႇယႂ်ႇတၢၼ်းလူင် ၸိူဝ်းၼၼ်ႉလႄႈသင်ၼႆ ၸိူဝ်းၼၼ်ႉၵေႃႈ ႁဝ်းလူဝ်ႇမေႃႁူမ်ၸူမ်းၸွမ်းၵၼ်။ ႁူမ်ၸူမ်းဝႆႉ မၼ်းၵေႃႈဢမ်ႇယွမ်းႁၢင်ႈႁဝ်း။ လိူဝ်သေၼၼ်ႉၵေႃႈ ၵူၼ်းၼႂ်းၼႃႈႁိူၼ်းလဵဝ်ၵၼ်ၵေႃႈ ႁဝ်းလူဝ်ႇမေႃႁူမ်ၸူမ်းၸွမ်းၵၼ်၊ ႁဝ်းယႃႇပေတူၺ်းတၢင်းၽိတ်း ဢၼ်ႁဝ်းဢမ်ႇမိူၼ်ဢူၵ်းမိူၼ်ၸႂ်ႁဝ်း ၼၼ်ႉႁေလႄႈ ၵုမ်ႇမႃးပဵၼ် ၸႂ်ဢမ်ႇလီ ၸႂ်လဵၵ်ႉၸႂ်ၼွႆႉ ၸိူင်ႉၼၼ်ၼႃႇ။ ဢီႈသင်ၵေႃႈယဝ်ႉၼႃႇ ၵၢၼ်လီၵေႃႈယဝ်ႉ ၵၢၼ်ဢမ်ႇလီၵေႃႈယဝ်ႉၼႆႉ မၼ်းယူႇတီႈၸႂ်ႁဝ်းၵူၺ်းဝႃႈ။ ဢၼ်လီၵေႃႈယဝ်ႉ ပေႃးဝႃႈႁဝ်းႁၼ်ဢိတ်းဢိတ်းဢွတ်းဢွတ်းၼႆ ပေႃးႁဝ်းဝူၼ်ႉ ဝူၼ်ႉ ဝူၼ်ႉ ဝူၼ်ႉတိၵ်းတိၵ်းၼႆ မၼ်းမိူၼ်ၸိူင်ႉဝႃႈ ႁဝ်းဝႃႈ ႁဝ်းမီးမၢၵ်ႇဢူတ်ႇ 1000 လုၵ်ႈၼႃႇ၊ ၼႂ်း 1000 လုၵ်ႈၼၼ်ႉ မၼ်းၵွႆဝႆႉသီႇႁႃႈလုၵ်ႈၼႃႇ။ ပေႃးႁဝ်းၵႂႃႇဝူၼ်ႉႁူၺ်ႇ ဢၼ်ၵွႆတိၵ်းတိၵ်းၼႆႉ ဢဝ်ၵွႆၸွမ်းမၼ်းသဵင်ႈမူတ်းဝႃႈၼႃႇ တင်း 1000 လုၵ်ႈၼႃႇ။ ၼႆႉမၼ်းပဵၼ်တီႈၸႂ်ႁဝ်းၵူၺ်းၵေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်း 1000 လုၵ်ႈၼႆႉၼႆႉ မၼ်းၵွႆၵႂႃႇသီႇႁႃႈလုၵ်ႈၵူၺ်း။ ဢၼ်ၵိုတ်းထႅင်ႈ 900 ပၢႆၼၼ်ႉ ပဵၼ်ဢၼ်လီမၼ်းယူႇၼႃႇ။ ႁဝ်းလူဝ်ႇမေႃတူၺ်းၸိူင်ႉၼႆတေႃႇၵၼ်။ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ ႁဝ်းလူဝ်ႇမေႃမီးမုတိတႃႇတေႃႇၵၼ်ၼႃႇ။ ပေႃးဝႃႈႁဝ်းမီးမုတိတႃႇတေႃႇၵၼ်ၼႆၼႃႇ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ၸႂ်ဢုၼ်ႇ၊ ႁဵတ်းသင်ၵေႃႈ ပျေႃႇၸႂ်။ လိူဝ်သေၼၼ်ႉၵေႃႈ ပေႃးဝႃႈႁဝ်းမီးမုတိတႃႇတေႃႇၵၼ်ၼႃႇ ႁဝ်းဢမ်ႇၸႂ်ႈပီႈၼွင်ႉဢွၵ်ႇႁူးလဵဝ်ၵၼ်၊ ဢမ်ႇၸႂ်ႈပီႈၼွင်ႉႁူမ်ႈတွင်ႉၵၼ်၊ ဢမ်ႇၸႂ်ႈပီႈၼွင်ႉၵၼ်သင်ၵေႃႈ ၵပ်းသိုပ်ႇၵၼ်ၵေႃႈငၢႆႈဝႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈမီးမုတိတႃႇတေႃႇၵၼ်ၼႃႇ။ ၵူၼ်းႁဝ်းၼႆႉ လူဝ်ႇလႆႈၽိုၵ်းမီးမုတိတႃႇတေႃႇၵၼ်ဝႃႈ။ ပေႃးႁဝ်းမီးမုတိတႃႇ မိူၼ်တင်းဝႃႈႁဝ်းမီးလၵ်ႉၶၼႃႇ ၵူၼ်းဢၼ်ၼိုင်ႈ။ လိူဝ်သေၼၼ်ႉၵေႃႈ မီးမုတိတႃႇယဝ်ႉၼႃႇ လူဝ်ႇလႆႈမီး ဢုပဵၵ်ႉၶႃႇ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ မွင်ဢၼ် ဢၼ်ႁဝ်းဢမ်ႇႁၼ် ပေႃးမိူၼ်ဢူၵ်းမိူၼ်ၸႂ်ႁဝ်းၵေႃႈ ႁဝ်းလူဝ်ႇမေႃပွႆႇဝၢင်းၽွင်ႈ။ ပေႃးႁဝ်းမေႃပွႆႇဝၢင်းၵွၼ်ႇ ၸင်ႇပႆႇ ၸႂ်ႁဝ်းၼႆႉ ၸင်ႇပႆႇၵတ်းယဵၼ်ၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေပဵၼ်ၵူၼ်းၼႆႉၼႆႉ ၼမ်ႉၸႂ်ႁဝ်းတေလႆႈမီး မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ ပေႃးဝႃႈႁဝ်းမီးဢင်ႇၵႃႇၸိူဝ်းၼႆႉၼႆႉ မိူၼ်တင်းဝႃႈႁဝ်းမီးဢင်ႇၵႃႇ တႃႇတေပဵၼ်ၵူၼ်းယဝ်ႉၼႆႉ။ လိူဝ်သေၼၼ်ႉၵေႃႈ ဢၼ်ပႃႇလိဢၼ်မိူဝ်ႈၵႆႈဢၼ်ဝႃႈ ၵိၵ်ႉသမ်ႇ မိသၼၸီႇဝိတံၼႆႉ ၽြႃးပဵၼ်ၸဝ်ႈႁဝ်းဝႃႈ ၵိူတ်ႇပဵၼ်မႃး မီးဢသၢၵ်ႈၸႂ်ၸႂ်မႃးယဝ်ႉ တႃႇႁဝ်းတေမီးဢသၢၵ်ႈယိုၼ်းယၢဝ်း ၶၢဝ်းႁိုင်ၵႂႃႇၼၼ်ႉၵေႃႈ ယၢပ်ႇယဵၼ်းတႄႉတႄႉ။ ႁဝ်းမႃးဝူၼ်ႉတူၺ်း ၵမ်ႈၽွင်ႈ ၵိူတ်ႇမႃး ဝၼ်းသွင်ဝၼ်းၼႆႉလႄႈ ပႆႇသဵင်ႈဢသၢၵ်ႈသၢႆၸႂ်ၵႂႃႇၵေႃႈ ၸွင်ႇမီး မီး မီးဢေႃႈ။ ၵမ်ႈၽွင်ႈ လႆႈမႃး ပီသွင်ပီၼႆႉလႄႈ ဢသၢၵ်ႈတိုၵ်ႉလဵဝ်လႄႈ သဵင်ႈသၢႆၸႂ်ၵႂႃႇၵေႃႈ ၸွင်ႇမီး မီး မီးဢေႃႈ။ ၵမ်ႈၽွင်ႈ လႆႈမႃး 9 ပီ 10 ပီႁေလႄႈ သဵင်ႈဢသၢၵ်ႈသၢႆၸႂ်ၵႂႃႇၵေႃႈ မီးဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽြႃးပဵၼ်ၸဝ်ႈႁဝ်းဝႃႈ ႁဝ်းပဵၼ်ၵူၼ်းမႃးယဝ်ႉၼႃႇ၊ ႁဝ်းမီးဢသၢၵ်ႈသၢႆၸႂ်မႃးယဝ်ႉ၊ တႃႇတေႁဵတ်းႁႂ်ႈ ဢသၢၵ်ႈသၢႆၸႂ်ႁဝ်း ယိုၼ်းယၢဝ်းၶၢဝ်းႁိုင်ၵႂႃႇၼႆႉၵေႃႈ ပဵၼ်ဢၼ်ယၢပ်ႇယဵၼ်းတႄႉတႄႉ။ ၵမ်ႈၽွင်ႈ ၼင်ႇႁိုဝ် ဢသၢၵ်ႈသၢႆၸႂ် တေလႆႈယိုၼ်းယၢဝ်းၶၢဝ်းႁိုင် တေလႆႈလွတ်ႈပူၼ်ႉၶုၼ်မရၼ ၸူဝ်ႈၵႅပ်ႉၸူဝ်ႈၵမ်းၼႆႉ ႁူင်းယႃၵေႃႈလႆႈလီ မေႃယႃၵေႃႈလႆႈၵျႃႉၼႆႉ ႁဝ်းဢွၼ်ၵၼ်ၵႂႃႇႁႃ ႁဝ်းပေႃးဢမ်ႇၵူဝ်သဵင်ႈၵႃႈသဵင်ႈႁူဝ်မၼ်းၼႆႉ။ ဢၼ်ၼႆႉ ပေႃးမႃးတူၺ်းတီႈၼႆႈၼႆႉ တွၼ်ႈတႃႇဝႃႈ တေမီးဢသၢၵ်ႈသၢႆၸႂ် ယိုၼ်းယၢဝ်းၶၢဝ်းႁိုင်ၵႂႃႇ ဢႃႇယုယၢဝ်းယိုၼ်းၼႆႉ ပဵၼ်ဢၼ်ယၢပ်ႇယဵၼ်းတႄႉတႄႉၼေႃႈ။ လႄႈ ၽြႃးပဵၼ်ၸဝ်ႈႁဝ်းဝႃႈ ၽွင်းမိူဝ်ႈႁဝ်းမီးဢသၢၵ်ႈသၢႆၸႂ်ယူႇၼႆႉ ႁဝ်းလူဝ်ႇလႆႈဢွၼ်ၵၼ်ၶတ်းၸႂ်ႁဵတ်းၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ။ ပေႃးဝႃႈႁဝ်းမီးၵၢၼ်တႃႇၼၵွၼ်ႇ ႁဝ်းၸင်ႇၵွႆႈတေမီးလွင်ႈဢုၼ်ႇၸႂ် ႁဝ်းတေလႆႈမီး။ ပေႃးဝႃႈႁဝ်းမီးၵၢၼ်တႃႇၼ ႁဝ်းမေႃလူႇမေႃတၢၼ်းၵွၼ်ႇ ၸင်ႇၵွႆႈတေမႃးၵမ်ႉမႃးၸွႆႈ ႁႂ်ႈဢႃႇယုယိုၼ်းယၢဝ်း။ ၵပ်းၵၢႆႇလႄႈ လွင်ႈတႃႇၼၼႆႉ တၵႃႇသထႃးၶဝ်ၵေႃႈ ဢွၼ်ၵၼ်ႁဵတ်းယူႇႁင်းၽႂ်မၼ်း ဢမ်ႇမီးၽႂ်လွတ်ႈ။ ၸိူဝ်းပဵၼ်လႆႈလူႇဢေႇၵေႃႈလူႇ၊ ၸိူဝ်းပဵၼ်လႆႈလူႇၼမ်ၵေႃႈလူႇ၊ ႁဵတ်းယူႇၵူႈၶမ်ႈၵူႈၶိုၼ်း ၵူႈဝၼ်း။ ၵူၺ်းၵႃႈ ၵပ်းၵၢႆႇလႄႈ လွင်ႈလူႇလွင်ႈတၢၼ်းၼႆႉ ၸွမ်းၼင်ႇတၵႃႇၶဝ်ယွၼ်းသူးဝႃႈ လူႇတၢၼ်ႇၽၼ်း ႁႂ်ႈလႆႈတၢၼ်ႇတူၼ်ႈ ႁႂ်ႈမၼ်းပေႃးမီးလေႃးၵျိၵ်ႉ ႁႂ်ႈမၼ်းပေႃးမႅၼ်ႈၸွမ်းသၽႃႇဝဢိတ်းၼိုင်ႈ။ ၽြႃးပဵၼ်ၸဝ်ႈဝႃႈ ႁဝ်းလူႇၼႆႉ ၼင်ႇႁိုဝ်ၼမ်ႉတွၼ်းၽွၼ်းလီမၼ်းတေယႂ်ႇ တေလႆႈၸွမ်းလွၵ်းလၢႆးလူႇတၢၼ်းႁႃႈမဵဝ်းၼေႃႈ။ ဢမ်ႇၸႂ်ႈဝႃႈ ႁဝ်းၶႂ်ႈလူႇႁိုဝ်လႄႈ လူႇဝႆႉလႄႈ ၽွၼ်းလီတေလႆႈ လူႇတၢၼ်ႇၽၼ်းလႆႈတၢၼ်ႇတူၼ်ႈ တီႈတီႈၵေႃႈ ဢမ်ႇၸႂ်ႈၵဝ်ႇၼေႃႈ။ ၼင်ႇႁိုဝ်ပေႃးတေလႆႈ လူႇတၢၼ်ႇၽၼ်းလႆႈတၢၼ်ႇတူၼ်ႈၼၼ်ႉ တေလႆႈလူႇႁိုင်မႅၼ်ႈၸွမ်းလၢႆးႁႃႈမဵဝ်း။ လၢႆးလူႇမီးလၢႆမဵဝ်း မီးႁႃႈမဵဝ်း။ မၢႆၼိုင်ႈ သတ်ႉထႃႇယ တႃႇၼမ်ႇ တေႇတိ။ ႁဝ်းလူႇႁဝ်းတၢၼ်း လဵၵ်ႉလဵၵ်ႉဢေႇဢေႇ ယႂ်ႇယႂ်ႇၼမ်ၼမ် ဝႃႈ ႁႂ်ႈဢဝ်သတ်ႉထႃႇတြႃး ၼမ်းၼႃႈႁေ လူႇတၢၼ်း။ ဢမ်ႇၸႂ်ႈလႄႈဝႃႈ ဢမ်ႇၸၢင်ႈႁႄႉလႄႈလူႇ ဢမ်ႇၸၢင်ႈႁႄႉ ပိူၼ်ႈယိပ်းၵွၵ်းငိုၼ်းၶဝ်ႈမႃးၼႂ်းဝၢင်းႁူဝ်လႄႈ လူႇပႂ်ႉလူး ၸႂ်ႈၸိူင်ႉၼၼ်။ ပေႃးဝႃႈႁဝ်းမီးသတ်ႉထႃႇတဵမ်ထူၼ်ႈၼႆ လူႇတၢၼ်းၼႆႉ လူႇတၢၼ်ႇၽၼ်းၵေႃႈလႆႈတၢၼ်ႇတူၼ်ႈၼႆ ၸွမ်းၼင်ႇတၵႃႇၶဝ်ယွၼ်းသူးၼၼ်ႉ မၼ်းတေတဵမ်ထူၼ်ႈၼၼ်ႉၼႃႇၼႃႇ။ သတ်ႉထႃႇၸိူဝ်ႉႁိုဝ်ၼႆ ႁဝ်းမီး ပေႃးဝႃႈ ၵွပ်ႈပိူဝ်ႈၵဝ်ၶဝ် လူင်းလူႇၶၢမ်ႇၼႆၵေႃႈ ၸွမ်းၼင်ႇႁဝ်းလႆႈလူႇလႆႈတၢၼ်း လဵၵ်ႉလဵၵ်ႉဢေႇဢေႇ ယႂ်ႇယႂ်ႇၼမ်ၼမ် ဝႃႈ ဢေႃႈ တၢင်းလူႇတၢင်းတၢၼ်းႁဝ်းၼႆႉ မၼ်းပဵၼ်တွၼ်ႈတႃႇသင်ႇၶႃႇၸဝ်ႈၶဝ် တေလႆႈၸႂ်ႉလႆႈသုင်း ၵွပ်ႈပိူဝ်ႈၵဝ်ၶဝ် တေၶိုၼ်းမိူဝ်းႁဵတ်းပဵၼ် ပိတ်ႉၸေးသီႇပိူင် ၵိုင်ႇငၢမ်ႇၵိုင်ႇတၢၼ်ႇၸိူဝ်းၵေႃႈ ၶဝ်တေၶိုၼ်းႁၢင်ႈႁႅၼ်းၼႆလႄႈ ၶိုၼ်းလူႇတၢၼ်းပၼ်တီႈသင်ႇၶႃႇၸဝ်ႈၼႆႉ ႁဝ်းမီးၸႂ်ယုမ်ႇယမ်ၼိူဝ် ၵုင်ႇၵုၼ်းမုၼ်ငဝ်း ၽြႃးတြႃးသင်ႇၶႃႇလႄႈ လူႇတၢၼ်းၼႆၵွၼ်ႇ ၸင်ႇၵွႆႈမႅၼ်ႈၸွမ်းလၢႆးမၼ်းၼႆဝႃႈ ၸင်ႇၸႂ်ႈလႄႈဝႃႈ ႁဝ်းၶႂ်ႈလူႇႁိုဝ်ၵေႃႈလူႇၸႂ်ႈ ပေႃးႁဝ်းလူႇၼႆၼႆႉ ႁႂ်ႈဢွၼ်ၵၼ်မီးသတ်ႉထႃႇ လူႇႁင်းၽႂ်မၼ်းၼႆႉ။ သေလူႇၼႆႉ ၼမ်ႉတွၼ်းၽွၼ်းလီမၼ်းၼႆႉ ႁဝ်းၵႂႃႇပဵၼ်ၵူၼ်းၸၢတ်ႈလႂ်ပၢၼ်လႂ်ၵေႃႈ တေလႆႈႁၢင်ႈလီၽၢင်ငၢမ်း။ တၵႃႇၶဝ်ၸင်ႇၶႂ်ႈႁၢင်ႈလီ ၶႂ်ႈႁၢင်ႈလီ ၶႂ်ႈႁၢင်ႈလီၵူႈၵေႃႉ ၸဵမ်ပိူၼ်ႈၸဵမ်ႁဝ်းၼႃႇ။ ၵူၼ်းႁဝ်းၼႆႉ ၶႂ်ႈႁၢင်ႈၸႃႉ ဢမ်ႇမီးၽႂ်။ ၵမ်ႈၽွင်ႈ ၶႂ်ႈႁၢင်ႈလီၼႆႉ ၸွမ်းၼင်ႇႁဝ်းၵိူတ်ႇမႃး ပၢင်းမႃးတၢင်းႁၢင်ႈလီ ႁဝ်းဢမ်ႇပႆႇပေႃး မိူၼ်ဢူၵ်းမိူၼ်ၸႂ်ၼႆႉ ႁဝ်းပႆၵႂႃႇမႄးထႅင်ႈ ၵႂႃႇႁဵတ်းထႅင်ႈ ၸိူင်ႉၼၼ်ၸိူင်ႉၼႆၼႆႉ မီးထႅင်ႈၼႆလႃႇ။ ၵမ်ႈၽွင်ႈဝႃႈ မႄးၶူႈၼင်ဝႃႈ၊ ၵမ်ႈၽွင်ႈဝႃႈ မႄးၵၢင်းဝႃႈ၊ ၵမ်ႈၽွင်ႈ မႄးၵႅမ်ႈၼႆႉ ဢၼ်ၼႆႉၼႆႉ ငဝ်ႈငႃႇမၼ်း တေပဵၼ်လွင်ႈတၢင်းဝႃႈ ႁဝ်းၶႂ်ႈႁၢင်ႈလီလၢႆလၢႆၼႆႉ။ ပေႃးၶႂ်ႈႁၢင်ႈလီတႄႉ ၽြႃးပဵၼ်ၸဝ်ႈဝႃႈ ၵႂႃႇမႄးၸိူဝ်းၼၼ်ႉၵေႃႈလႆႈ ဝႆႉသတ်ႉထႃႇႁဝ်းလီလီလႄႈ လူႇတၢၼ်းၵေႃႈ ႁၢင်ႈလီယဝ်ႉၼႃႇ။ ႁဝ်းလူႇႁဝ်းတၢၼ်းၸိူဝ်းၵေႃႈ လဵၵ်ႉလဵၵ်ႉဢေႇဢေႇ ယႂ်ႇယႂ်ႇၼမ်ၼမ်ၼႆႉ ႁဝ်းတေလႆႈမီးယင်း မီးသတ်ႉထႃႇ။ မီးသတ်ႉထႃႇယဝ်ႉၵေႃႈ တေလႆႈမီးႁၢင်ႈတႅၼ်း သၵိတ်ႉသ တႃႇၼမ်ႇ တေႇတိ။ ႁဝ်းလူႇႁဝ်းတၢၼ်းၼႆႉ လဵၵ်ႉလဵၵ်ႉဢေႇဢေႇ ယႂ်ႇယႂ်ႇၼမ်ၼမ် ၸွမ်းၼင်ႇဢဵၼ်ႁႅင်းႁဝ်းမီး ႁဝ်းလူႇႁဝ်းတၢၼ်း ဢီႈသင်သေဢမ်ႇဝႃႈ ႁႂ်ႈမီးလွင်ႈၼပ်ႉၼပ်ႉယမ်ယမ် ႁႂ်ႈလူႇတၢၼ်း။ ဢမ်ႇၸႂ်ႈလႄႈဝႃႈ ထိမ်ႈပုၵ်ႉထိမ်ႈပၵ်ႉ ႁိုဝ် မီးၵႃႈပုၼ်ႉၼႆႉ ဢဝ်လႄႈ ယဝ်ႉၸဝ်ႈ ၼႆႉၼႆႉ ၼႆႉ ထိမ်ႈပုၵ်ႉထိမ်ႈပၵ်ႉ တေဢမ်ႇလႆႈႁဵတ်းၼၼ်။ ဢမ်ႇၸႂ်ႈလႄႈဝႃႈ ၶႂ်ႈတၵႃႇၶဝ် ၼပ်ႉယမ်ႁဝ်း လူႇတၢၼ်းၵေႃႈ ဢမ်ႇၸႂ်ႈၼႃႇ။ ၼႆႉတႄႉ ၽြႃးပဵၼ်ၸဝ်ႈႁဝ်း လၢတ်ႈဝႆႉလႄႈ ႁေႃးဝႆႉလႄႈ ႁဝ်းၶိုၼ်းတေႃႇတႆႇၶႆႈၼႄပၼ် တၵႃႇၶဝ်ၼၼ်ႉၼႃႇၼေႃႈ။ သၵိတ်ႉသ တႃႇၼမ်ႇ တေႇတိ။ သၵိတ်ႉသ မၼ်းၼႆႉ ၼပ်ႉၼပ်ႉယမ်ယမ် တၢင်းလူႇႁဝ်းၼႆႉ လဵၵ်ႉၵေႃႈယဝ်ႉ ယႂ်ႇၵေႃႈယဝ်ႉ တၢၼ်ႇႁိုဝ်ၵေႃႈယဝ်ႉ ၸွမ်းၼင်ႇဢဵၼ်ႁႅင်းႁဝ်း ႁဵတ်းႁႃလႆႈမႃးလႄႈ လူႇတၢၼ်းၼၼ်ႉ ႁႂ်ႈမီးလွင်ႈၼပ်ႉၼပ်ႉယမ်ယမ် ႁႂ်ႈလူႇတၢၼ်း ယႃႇပေလူႇ ၸိူဝ်းလိူဝ်မိူဝ်ႈၵိူဝ်ႈ လူႇၵႃႈဝႃႈၵႃႈပဵၼ်။ ပေႃးဝႃႈႁဝ်း မေႃၼပ်ႉၼပ်ႉယမ်ယမ် ႁႂ်ႈလူႇတၢၼ်းၸိုင်ၼႆႉ ႁဝ်းၵႂႃႇပဵၼ်ၵူၼ်း ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၸၢတ်ႈၼႆႉၵေႃႈယဝ်ႉ ၸၢတ်ႈၼႃႈၵေႃႈယဝ်ႉ တေလႆႈလွင်ႈၼပ်ႉယမ်တီႈပိူၼ်ႈဝႃႈ တေမီးဢေႃးၸႃႇဢႃႇၼႃႇၼိူဝ်ပိူၼ်ႈ လၢတ်ႈတေႃႇတေႃႇတၢၼ်ႇတၢၼ်ႇၵေႃႈ ပိူၼ်ႈဢဝ်ဢႃႈ။ ပေႃးၸိူင်ႉၼၼ် ၵမ်ႈၽွင်ႈ ၶဝ်ဢမ်ႇလႆႈလၢတ်ႈၼမ်လူး၊ ပေႃးလႆႈလၢတ်ႈယဝ်ႉၵေႃႈ ပိူၼ်ႈၵူဝ်ပႆႇၸႂ်၊ လၢတ်ႈၽၢတ်ႇလၢတ်ႈၽိတ်းယဝ်ႉၵေႃႈ ပိူၼ်ႈပေႃးမႃးဝူၼ်ႉဝႃႈ ၶဝ်ဝႃႈယၢင်ႇၼႆ။ ၸိူင်ႉၼၼ်ၼႆၼႆႉ မၼ်းပဵၼ်ၵူၼ်းဢၼ်မီး မိူဝ်ႈၸၢတ်ႈၵွၼ်ႇၶဝ် ၶဝ်လႆႈလူႇလႆႈတၢၼ်းမႃး မီးသၵိတ်ႉသတႃႇၼ ၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၵႃႇၶဝ်ၵေႃႈ ၸင်ႇၶႂ်ႈလႆႈလွင်ႈၼပ်ႉယမ်တီႈၵူၼ်းတင်းၼမ်လႄႈ ၶႂ်ႈလႆႈလွင်ႈၼပ်ႉယမ်တီႈလုၵ်ႈလၢင်းႁဝ်းႁိုဝ် ၶႂ်ႈလႆႈ ၵူၼ်းႁဝ်းၼႆႉ ၽႂ်ၵေႃႈၶႂ်ႈလႆႈၵူႈၵေႃႉ တီႈပိူၼ်ႈၼပ်ႉယမ်ႁဝ်းၼႆႉၼႃႇ။ ၸိူဝ်းပဵၼ်ပေႃႈပဵၼ်မႄႈၵေႃႈ ၶႂ်ႈလုၵ်ႈလၢင်းၼပ်ႉယမ်ႁဝ်း ထွမ်ႇၵႂၢမ်းႁဝ်း၊ ၸိူဝ်းပဵၼ်သြႃႇသမႃးၵေႃႈ ၶႂ်ႈလုၵ်ႈၼွင်ႉတပႄးႁဝ်း ၼပ်ႉယမ်ႁဝ်း ထွမ်ႇၵႂၢမ်းႁဝ်း၊ ၸိူဝ်းပဵၼ်ၽူႈယႂ်ႇၵူၼ်းလူင် ဢွၼ်ႁူဝ် ၼႃႈပွင်ႉၼႃႈဝၢၼ်ႈၵေႃႈၼၼ်ႉၼႃႇ ၶႂ်ႈႁႂ်ႈၽၵ်းၵႃႇၵူၼ်းဝၢၼ်ႈႁဝ်း ၼပ်ႉယမ်ႁဝ်း ထွမ်ႇၵႂၢမ်းႁဝ်း ႁဵတ်းၸွမ်းႁဝ်းၼႃႇ။ မၼ်းပဵၼ်သၢင်ႈပဵၼ်သၢင်ႈၵႂႃႇ ၽႂ်ၵေႃႈယဝ်ႉ ပႆႇဝႃႈႁင် ပဵၼ်ၽူဝ်ပဵၼ်မေးၵၼ်ဝႆႉၵေႃႈ ၶႂ်ႈႁႂ်ႈ ၸိူဝ်းပဵၼ် ဢၼ်ပဵၼ်မေးၵေႃႈ ၶႂ်ႈႁႂ်ႈၽူဝ် ၼပ်ႉယမ်ထွမ်ႇၵႂၢမ်း၊ ၸိူဝ်းပဵၼ်ၽူဝ်ၵေႃႈ ၶႂ်ႈႁႂ်ႈမေးၼပ်ႉယမ်ထွမ်ႇၵႂၢမ်းၼႆ။ ၵူၼ်းႁဝ်းၼႆႉ ဢမ်ႇမီးၽႂ်ၶႂ်ႈလႆႈလွင်ႈၼပ်ႉယမ်လႄႈ လွင်ႈထွမ်ႇၵႂၢမ်းၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သင်ဝႃႈႁဝ်းၶႂ်ႈႁႂ်ႈမီးလွင်ႈၼပ်ႉယမ် လွင်ႈထွမ်ႇၵႂၢမ်း၊ ပေႃးႁဝ်းၶႂ်ႈလႆႈလွင်ႈၼပ်ႉယမ် လွင်ႈထွမ်ႇၵႂၢမ်းၸိုင် ႁဝ်းလူႇတၢၼ်းဢီႈသင်ၵေႃႈယဝ်ႉ ႁဝ်းယႃႇပေလူႇမဝ်လူႇမၢင်၊ ႁႂ်ႈမီးလွင်ႈၼပ်ႉၼပ်ႉယမ်ယမ်ႁေ လူႇတၢၼ်းၼႆ။ ဢမ်ႇၸႂ်ႈလႄႈဝႃႈ ၵူၼ်းႁပ်ႉၵေႃႈ မၼ်းပေႃးႁူႉယၢင်ႇၵဝ်ႇ မၼ်းၸၢင်ႈဢွၼ်ႇၵေႃႈလူင် ၸဝ်ႈသၢင်ႇၵေႃႈလူင် တိၼ်ပေႃးၶႆႈၵရႅမ်ႇငႅပ်ႇ လူႇႁိၵေႃႈလႆႈဢႃႈ တေဢမ်ႇလႆႈဝႆႉၸႂ်ၸိူင်ႉၼၼ်ဝႃႈၼႃႇ။ ပဵၼ်ၽႂ်ၵေႃႈယဝ်ႉဢႃႈ ၸဝ်ႈသြႃႇလူင်ၶဝ်ၵေႃႈယဝ်ႉ မုၼ်ၸၢင်းၶဝ်ၵေႃႈယဝ်ႉ ၸဝ်ႈသၢင်ႇၶဝ်ၵေႃႈယဝ်ႉ ပေႃးႁဝ်းလူႇတၢၼ်း ႁဝ်းလူႇတၢၼ်းၵေႃႈလႄႈၵေႃႈ ႁဝ်းဝႆႉၸႂ်ၼပ်ႉၼပ်ႉယမ်ယမ် ၸႂ်ႁဝ်းၵေႃႈ လူဝ်ႇမေႃၼပ်ႉၼပ်ႉယမ်ယမ်၊ တူဝ်ႁဝ်းၵေႃႈ လူဝ်ႇမေႃၼပ်ႉၼပ်ႉယမ်ယမ်၊ သူပ်းႁဝ်းၵေႃႈ လူဝ်ႇမေႃၼပ်ႉၼပ်ႉယမ်ယမ်။ ယႃႇပေဝႃႈ ႁိုဝ် ဢဝ်လႄႈ ပုၵ်ႉပၢၵ်ႇ မၼ်းတေဢမ်ႇႁဵတ်းၸိူင်ႉၼၼ်။ ၵွပ်ႈၽွင်ႈၵႆႉမီး ပေႃးလူဝ်ႇႁဵတ်းမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ် ပေႃးတေဝႃႈ လူႇတၢၼ်ႇၽၼ်းလႆႈတၢၼ်ႇတူဝ်ႈၼၼ်ႉ ႁႂ်ႈပွင်ႇငၢမ်ႇ ဢၼ်တၵႃႇၶဝ်ယွၼ်းသူးၼၼ်ႉ လူႇတၢၼ်းႁၢင်ႈၵေႃႈ ႁႂ်ႈမီးလွင်ႈၼပ်ႉယမ်ႁေ လူႇတၢၼ်းႁင်းၽႂ်ႁင်းမၼ်း။ လိူဝ်သေၼၼ်ႉၵေႃႈ ပေႃးဝႃႈ ႁဝ်းလူႇႁဝ်းတၢၼ်း ထႅင်ႈဢၼ်ၼိုင်ႈ ၽြႃးပဵၼ်ၸဝ်ႈဝႃႈ ၵႃႇလေႇၼ တႃႇၼမ်ႇ တေႇတိ။ ႁဝ်းလူႇယၢင်ႇၵေႃႈ ႁႂ်ႈပဵၼ်ၵႃႇလတႃႇၼ။ ၵႃႇလတႃႇၼၼႆႉ ၸိူင်ႉႁိုဝ်ၼႆ ႁႂ်ႈမၼ်းမႅၼ်ႈၶိင်ႇမႅၼ်ႈၶၢဝ်း။ ၵႃႇလၼႆႉ ႁွင်ႉဝႃႈ ၶၢဝ်းယၢမ်း။ ယၢမ်းမိူဝ်ႈသြႃႇၸဝ်ႈႁဝ်းၶဝ် တၢင်ႇတီႈသီႇလႅၼ် ၵျွၵ်ႉမႃး ၽၢတ်ႇမႃး တၢင်းဝဵင်းႁဝ်း တၢင်းႁိူၼ်းႁဝ်း ႁႄႈလႄႈ ႁဝ်းလႆႈမီးတိုဝ်ႉတၢင်းႁေ လႆႈၵၢပ်ႈသွမ်းၵၢပ်ႈပၢၼ်း လႆႈလူႇလႆႈတၢၼ်း ၸၵ်းၵႃႇၸိူဝ်းၼႆႉ ႁွင်ႉဝႃႈ ၵႃႇလတႃႇၼ။ လိူဝ်သေၼၼ်ႉၵေႃႈ ႁဝ်းလႆႈလူႇၵႃႈ ၼမ်ႉမၼ်းၵႃးလႄႈသင်၊ ႁဝ်းလႆႈလူႇၼမ်ႉမၼ်းၵႃးလႄႈသင် တႄႇၵႂႃႇၸိူဝ်းၼႆႉ လႆႈလူႇမႅၼ်ႈၶိင်ႇမႅၼ်ႈၶၢဝ်းမၼ်း ၸွမ်းၼင်ႇပိူၼ်ႈလူႇ သင်ႇၶႃႇၸဝ်ႈၶဝ်လူႇ။ မိူၼ်ပိူင်တႅၵ်ႈမၼ်း ၶၢဝ်းၵထိင်ႇၼႆႉၵေႃႈ ႁဝ်းလႆႈလူႇတၢၼ်းသင်ႇၵၢၼ်းၵထိင်ႇ၊ ၶၢဝ်းဢီႈသင်ၵေႃႈ ႁဝ်းလႆႈလူႇၼၼ်ႉ မႅၼ်ႈၶိင်ႇမႅၼ်ႈၶၢဝ်းၼၼ်ႉ မိူဝ်ႈတၢင်းဝႃႈႁဝ်းမီးၵႃႇလတႃႇၼ။ ႁဝ်းႁဵတ်းၵၢၼ်တၢင်းလူႇၼႆႉ ႁႂ်ႈမၼ်းမႅၼ်ႈၵႃႇလတႃႇၼမၼ်း။ ပေႃးဝႃႈႁဝ်းႁဵတ်းၵၢၼ်တၢင်းလူႇ မႅၼ်ႈၵႃႇလတႃႇၼၼႆႉ ၼမ်ႉတွၼ်းၽွၼ်းလီမၼ်းၼၼ်ႉ ႁဝ်းႁႅင်းၵေႃႈငၢႆႈၸႂ်ဝႃႈ ပေႃးတုၵ်ႉၶ ႁဵတ်းတေႃႇတေႃႇတၢၼ်ႇတၢၼ်ႇဝႆႉၵေႃႈ လႆႈၵိၼ်လိူင်ႇလူႇလိူင်ႇ။ ၵမ်ႈၽွင်ႈမီးယူႇၼၼ်ႉၼႃႇ။ ပေႃးဝႃႈ ၵၢၼ်ၵႃႉၵၢၼ်ၶၢႆတၢင်ႇမဵဝ်းတႄႉ ႁဝ်းၵေႃႈဢမ်ႇပေႃးႁူႉ။ ၵၢၼ်ႁႆႈၵၢၼ်သူၼ်ၼႆႉ ၵမ်ႈၽွင်ႈ ပိူၼ်ႈၽုၵ်ႇၵႂႃႇ မၼ်းပေႃးမီးၶုၼ်ႇ ဢမ်ႇပေႃးမီးၶွၼ်ႇ ဢမ်ႇပေႃးလႆႈႁၢင်ႈၵေႃႈ ပေႃးၶဝ်မႃးၽုၵ်ႇၼႆ ၶဝ်သမ်ႉပေႃးၵိၼ်ပေႃးယမ်ႉၵႂႃႇၵေႃႈမီး။ ဢၼ်ၼၼ်ႉပွင်ႇဝႃႈ ႁဵတ်းငၢႆႈႁႃငၢႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈ ၵိုင်ႇငၢမ်ႇၵိုင်ႇတၢၼ်ႇ ၶိင်ႇလႆႈၶၢဝ်းၼၼ်ႉ တၢင်းလူႇတၢင်းတၢၼ်းႁဝ်းၼႆႉၵေႃႈ ႁႂ်ႈမႅၼ်ႈၵႃႇလတႃႇၼ။ ႁဝ်းလူႇႁဝ်းတၢၼ်း ပေႃးဝႃႈႁဝ်းလူႇမႅၼ်ႈၵႃႇလတႃႇၼၼႆႉ မႅၼ်ႈၶိင်ႇမႅၼ်ႈၶၢဝ်းမၼ်းၼႆႉ ၼမ်ႉတွၼ်းၽွၼ်းလီမၼ်းႁမ်ႉ ႁဝ်းႁဵတ်းဢီႈသင်ၵေႃႈ ႁဵတ်းငၢႆႈႁႃငၢႆႈ ၵႃႉငၢႆႈၶၢႆငၢႆႈ။ ဢၼ်ၼႆႉပဵၼ်လၢႆးလူႇမၢႆသၢမ်။ မၢႆသီႇၼႆႉႁမ်ႉဝႃႈႁိုဝ်ၼႆ ဢၼုပႁိသတႃႇၼမ်ႇ တေႇတိၼႆႉ တၢင်းလူႇတၢင်းသလၢႆ ယႃႇပေႁဵတ်းၼေႃႈ။ ၵမ်ႈၽွင်ႈၼႆႉ လူႇၵေႃႈလူႇ သလၢႆၵေႃႈသလၢႆ။ ပေႃးဝႃႈႁဝ်းလူႇယဝ်ႉၼႆၵေႃႈ ႁဝ်းယႃႇပေသလၢႆ။ ႁဝ်းပဵၼ်လႆႈၵေႃႈ လူႇၵႃႈၼၼ်ႉၵူၺ်း။ လူႇႁႂ်ႈၵိုင်ႇငၢမ်ႇၵိုင်ႇတၢၼ်ႇ မႅင်ႇႁႅင်းႁဝ်း။ ပေႃးႁဝ်းလူႇယဝ်ႉၼႆ ႁဝ်းယႃႇပေၸႂ်တိတ်းၶိုၼ်းဝႃႈ။ ပိူင်တႅၵ်ႈ ႁဝ်းဝႃႈ ႁဝ်းယိူင်းဢၢၼ်း ႁဝ်းႁႅၼ်းဢုပ်ႉၶူဝ်းလူႇလူင်မိူဝ်းၵႃႈၵၢၼ်ၵႃႈၵျွင်း ဢၼ်ၶႂ်ႈမိူဝ်းလူႇၵေႃႉၼၼ်ႉၵေႃႉၼႆႉ သမ်ႉၺႃး ဢၼ်ႁဝ်းၶႂ်ႈလူႇ ဢမ်ႇၸၢင်ႈႁိုဝ် တေယွင်ႈဢွၵ်ႇၵျွင်းမႃးၵေႃႈ ဢမ်ႇၸၢင်ႈႁိုဝ် ၵႃႈလႆႈလူႇ ဢမ်ႇမိူဝ်းၺႃး မုၼ်ၸၢင်းဢွၼ်ႇၶဝ်ႁိုဝ်လႄႈသင် ၺႃး ဢၼ်ႁဝ်းဢမ်ႇပေႃး ၶႂ်ႈလူႇတီႈၼၼ်ႉ ႁဝ်းသမ်ႉလႆႈလူႇၼႆလႄႈ ၸႂ်ႁဝ်းဢမ်ႇပေႃးပိုတ်ႇပေႃးပၢင်ႇ ဢၼ်ၼၼ်ႉၵေႃႈ ယႃႇပေပဵၼ်။ ႁဝ်းႁဵတ်းတၢင်းလူႇတၢင်းတၢၼ်းၼႆႉၵေႃႈ ႁႂ်ႈႁဝ်းႁဵတ်းတၢင်းလူႇတၢင်းတၢၼ်းၼႆႉ ပေႃးႁဝ်းလူႇယဝ်ႉၵေႃႈ ႁဝ်းလူဝ်ႇဝႃႈ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု ၼႆ ယႃႇပေသလၢႆၶိုၼ်း ယႃႇပေသလၢႆၶိုၼ်းတၢင်းလူႇႁဝ်း ၸႂ်ႁဝ်းယႃႇပေၸႂ်တိတ်း။ ပေႃးဝႃႈႁဝ်းလူႇႁဝ်းတၢၼ်း ႁဵတ်းလႄႈ ဢၼုပႁိသတႃႇၼၼႆႉ တဵမ်ထူၼ်ႈၸိုင် ၼမ်ႉတွၼ်းၽွၼ်းလီမၼ်းႁမ်ႉ ႁဝ်းလႆႈၶိုၼ်းၸၢင်ႇၶိုၼ်း ၶူဝ်းဢၼ်ႁဝ်းမီးၼၼ်ႉၼေႃႈ ဢုၵ်ႉၸႃႇ ၵႅဝ်ႈသႅင်ငိုၼ်းၶမ်းႁဝ်းမီး ၵမ်ႈၽွင်ႈပိူၼ်ႈမီးလူတ်ႉမီးၵႃးၼႆႉ ပေႃးႁဝ်းမႃးတူၺ်း ဢၼ်ၽြႃးပဵၼ်ၸဝ်ႈႁေႃးၼႆႉ တေလႆႈဝႃႈ ၶဝ်မီးဢၼုပႁိသတႃႇၼၼႆႉ ၶဝ်ႁတ်းလူႇႁတ်းတၢၼ်းလႄႈ ၶဝ်ၸင်ႇပႆႇမီး။ ၵမ်ႈၽွင်ႈၼႆႉ မီးငိုၼ်းဢူႈၵေႃႈ မၼ်းပေႉၸႂ်တႃႇတေသိုဝ်ႉ ၵေႃႈမီးၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ဢမ်ႇၸႂ်ႈလႄႈဝႃႈ ႁဝ်းမီးလႄႈ ႁဝ်းတေလႆႈၸၢမ်ႇၵူႈဢၼ်မွၵ်ႈဢၼ်ၼၼ်ႉ။ ပေႃးမၼ်းထိုင်ႁဝ်းၸၢမ်ႇၵေႃႈ ႁဝ်းဢမ်ႇလႆႈၸၢမ်ႇၼေႃႈ။ ဢၼ်ႁဝ်းမီးယူႇလႄႈ ႁဝ်းဢမ်ႇလႆႈၸၢမ်ႇၼၼ်ႉ ပွင်ႇဝႃႈ ဢၼုပႁိသတႃႇၼ ႁဝ်းဢမ်ႇပေႃးတဵမ်ထူၼ်ႈ ၼႆဝႃႈၼႃႇ။ ၵေႃႈၽြႃးပဵၼ်ၸဝ်ႈႁဝ်းဝႃႈ ယႃႇ ႁဝ်းၵမ်ႈၽွင်ႈၵေႃႈမီး မီးယူႇၵေႃႈ ဢမ်ႇႁတ်းသိုဝ်ႉ ဢမ်ႇႁတ်းၸၢမ်ႇ။ ၶႂ်ႈသိုဝ်ႉၸိူင်ႉၼၼ်ၸိူင်ႉၼႆၵေႃႈ ဢမ်ႇႁတ်းသိုဝ်ႉ သိမ်းသိမ်းပႅင်းပႅင်းႁႂ်ႈလႄႈ ထိုင်တီႈ ႁဝ်းပေႃးဢမ်ႇမီးတိုဝ်ႉတၢင်းလႆႈၸၢင်ႈမၼ်း ဢၼ်ႁဝ်းၶႂ်ႈႁဵတ်းၶႂ်ႈသၢင်ႈၼၼ်ႉ ၸိူင်ႉၼၼ်ၵေႃႈမီးၼႃႇ ၵမ်ႈၽွင်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ပိူၼ်ႈလႆႈၸၢင်ႈ လႆႈၶိုၼ်း ၸၢင်ႈၶိုၼ်း ၶူဝ်းၶွင်ပိူၼ်ႈၼၼ်ႉ ပိူၼ်ႈမီးဢၼုပႁိၸတႃႇၼ ႁဝ်းလႆႈပွင်ႇၸႂ်ၸိူင်ႉၼၼ်ၼႃႇ။ ပိူင်တႅၵ်ႈမၼ်း ဢုပမႃႇမၼ်း မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ မီးသထေးၵေႃႉၼိုင်ႈ မၼ်းမၢၵ်ႈမီးၼႃႇ သထေးၵေႃႉၼၼ်ႉ မၢၵ်ႈမီးႁႅင်းၼႃႇ။ ပေႃးတူၺ်းတၢင်းၼွၵ်ႈတႄႉ ၵူၼ်းတၢင်းၼွၵ်ႈလၢမ်းၶၢတ်ႈမၼ်းၼႆႉ မိူၼ်ဝႃႈတေၵိၼ်ၼိူဝ်ၶမ်း ၸေႃႉၵေႃႈပဵၼ်ၶမ်း ပၢၼ်ႇၵေႃႈပဵၼ်ၶမ်းဢႃႈ။ ၵူၺ်းၵႃႈ ဢမ်ႇၸႂ်ႈၸိူင်ႉၼၼ်။ ၼႂ်းႁိူၼ်းမၼ်းၼႆႉ ၶဝ်ႈၵေႃႈဢမ်ႇလႆႈၵိၼ်ၶဝ်ႈလီလီ လႆႈၵိၼ်ၶဝ်ႈပဵမ်ဝႆႉဢႃႈ။ ယွၼ်ႉပိူဝ်ႈသင်ၼႆ မၼ်းဢမ်ႇႁတ်းၵိၼ်ႁတ်းၼုင်ႈၼႆ။ ဢၼ်ဢမ်ႇႁတ်းၵိၼ်ႁတ်းၼုင်ႈၼၼ်ႉ မၼ်းပွင်ႇဝႃႈ ႁဝ်းဢမ်ႇမီးဢၼုပႁိၸတႃႇၼ။ မွၵ်ႈဢၼ်ၼႆႉ ႁဝ်းႁဵတ်းႁဝ်းႁႃၵေႃႈ ႁဝ်းဢမ်ႇလႆႈၸၢင်ႈၵေႃႈမီးၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးႁဝ်းလူႇႁဝ်းတၢၼ်းၼႆ ဢၼုပႁိၸတႃႇၼ ၸႂ်ႁဝ်းၼႆႉၵေႃႈ ယႃႇပေၸႂ်တိတ်းၶိုၼ်း ယႃႇပေသလၢႆၶိုၼ်း။ လိူဝ်သေၼၼ်ႉၵေႃႈ ႁဝ်းႁဵတ်းတၢင်းလူႇတၢင်းတၢၼ်းထႅင်ႈဢၼ်ၼိုင်ႈ တေလႆႈမီးၸိူင်ႉႁိုဝ်ၼႆ ဢတ်ႉတၼိၼ်ႇၸ ပရိၼ်ႇၸ ဢပႁိၸတႃႇၼမ်ႇ တေႇတိ။ ဢတ်ႉတၼိၼ်ႇၸ တီႈပိူၼ်ႈလႄႈသင် ဢတ်ႉတၼိၼ်ႇၸ တီႈတူဝ်ၵဝ်ႇလႄႈသင် ပရိၼ်ႇၸ တီႈပိူၼ်ႈလႄႈသင်ၼႆ ယႃႇပေႁိူင်းတိူဝ်ႉ ႁဝ်းႁဵတ်းတၢင်းလူႇတၢင်းတၢၼ်း ယႃႇပေႁိူင်းတိူဝ်ႉပိူၼ်ႈ ယဝ်ႉၵေႃႈ ယႃႇပေႁိူင်းတိူဝ်ႉတူဝ်ၵဝ်ႇႁဝ်းၶိုၼ်း။ ႁူႉႁိုဝ်လႃႇ တေလႆႈႁဵတ်းၸိူင်ႉႁိုဝ် ယႃႇႁိူင်းတိူဝ်ႉပိူၼ်ႈ ယႃႇႁိူင်းတိူဝ်ႉႁဝ်း တေလႆႈႁဵတ်းၸိူင်ႉၼၼ်ၼႆၼႃႇ။ ပေႃးဝႃႈ ၵၢၼ်တၢင်းလူႇတၢင်းတၢၼ်းၼႆႉ ပေႃးဝႃႈမၼ်းမႅၼ်ႈၸွမ်းႁႃႈပိူင်ၼႆၸိုင် ၸွမ်းၼင်ႇတၵႃႇၶဝ်ယွၼ်းသူးဝႆႉဝႃႈ ႁႂ်ႈလူႇတၢၼ်ႇၽၼ်း ႁႂ်ႈလႆႈတၢၼ်ႇပၼ်သေၵမ်းၶႃႈ ဢၼ်ဝႃႈၼၼ်ႉၵေႃႈ ၸၢင်ႈတေတဵမ်လႆႈ ပဵၼ်လႆႈယူႇၼေႃႈ။ ၵမ်းၼႆႉ ႁဝ်းၶိုၼ်းသိုပ်ႇထႅင်ႈ ၵႃႇထႃႇ မိူဝ်ႈၵႆႈ တိုၵ်ႉယဝ်ႉၵႂႃႇသွင်ဢၼ်ဝႆႉၼႆႉၼႃႇ။ ၶၢဝ်းယၢမ်းၵေႃႈ မီး 8 မူင်းပၢႆယဝ်ႉၼႃႇ။ ၵႃႇထႃႇမိူဝ်ႈၵႆႈၼၼ်ႉ တိုၵ်ႉယဝ်ႉၵႂႃႇသွင်ဢၼ် ထႅင်ႈဢၼ်ၼိုင်ႈ မၼ်းဝႃႈႁိုဝ် ၵိၵ်ႉသမ်ႇ သတ်ႉထမ်ႇမသဝၼမ်ႇ ၼႆဝႃႈ။ သတ်ႉထမ်ႇမသဝၼမ်ႇ တွၼ်ႈတႃႇတေလႆႈငိၼ်းထွမ်ႇထမ်းတြႃး ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ၵိၵ်ႉသမ်ႇ ယၢပ်ႇယဵၼ်းတႄႉတႄႉ ငၢႆႈၵေႃႈဝႃႈ ထၢင်ႇဝႃႈငၢႆႈငၢႆႈဝႆႉ ၸႂ်ႈလႄႈဝႃႈ မုၼ်ၸဝ်ႈတေမႃးၼင်ႈပႂ်ႉၵူႈဝၼ်း ၼႆဝႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေလႆႈထွမ်ႇထမ်းတြႃး ၽြႃးပဵၼ်ၸဝ်ႈႁဝ်းၼႆႉ မၼ်းပဵၼ်ဢၼ်ယၢပ်ႇယဵၼ်းတႄႉတႄႉၼေႃႈ။ ယွၼ်ႉပိူဝ်ႈသင်ၼႆ ပေႃးႁဝ်းမႃးတူၺ်း မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ တြႃး ၵူၼ်းႁေႃးတြႃးၼႆႉ ၼမ်ၼႃႇ သဵင်ၵေႃႈၼမ်ၼႃႇ။ ၵူၺ်းၵႃႈဝႃႈ တႃႇတေလိူၵ်ႈထွမ်ႇႁႂ်ႈမၼ်းပေႃးမႅၼ်ႈ တြႃး ၽူႈၵူၼ်းလီၼႆႉ ယၢပ်ႇယဵၼ်းတႄႉတႄႉၼႆ။ ဢၼ်ၵပ်းၵၢႆႇလူၺ်ႈလွင်ႈတြႃး ဢၼ်ယၢပ်ႇယဵၼ်းၼၼ်ႉ မိူဝ်ႈတၼ်းဝၼ်းမိူဝ်ႈၼႆႉ ၸွမ်းၼင်ႇ ၸဝ်ႈသြႃႇႁဝ်းၶဝ် ၸဝ်ႈသြႃႇႁဝ်း ၸဝ်ႈသြႃႇၶိပဵၼ်ႇတ ဢွၼ်ႁူဝ်တၵႃႇႁဝ်းၶဝ်လႄႈ ႁဵတ်းပၢင်ပွႆးသင်ႇလွင်း ဢိင်ဢဝ် ၶၢဝ်းယၢမ်းလီ ၶၢဝ်းယၢမ်းမီးမင်ႇၵလႃႇၼႆႉလႄႈ ႁဵတ်းပဵၼ် ပၢင်ပွႆးတြႃးၼႆႉၵေႃႈ တေလႆႈဝႃႈပဵၼ် ဢၼ်မီးလွၼ်ႉမီးၵႅၼ်ႇ ဢၼ်မီးၽွၼ်းလီတႄႉတႄႉ။ ၸႂ်ႈလႄႈဝႃႈ ႁဝ်းႁဵတ်းပွႆးသင်ႇလွင်းယူဝ်းယူဝ်းယဝ်ႉၵႂႃႇ ႁဝ်းလႆႈႁဵတ်းပႃးပၢင်တြႃးၼႆႉ ၵပ်းၵၢႆႇလႄႈလွင်ႈ ဢၼ်ဝႃႈ ၵိၵ်ႉသမ်ႇ သတ်ႉထမ်ႇမသဝၼမ်ႇၼႆႉ တွၼ်ႈတႃႇလႆႈငိၼ်းထမ်းတြႃး ၽြႃးပဵၼ်ၸဝ်ႈၼႆႉ ယၢပ်ႇယဵၼ်းတႄႉတႄႉၼႆလႄႈ ပေႃးဝႃႈမီးလွင်ႈမီးတၢင်း မုၼ်ၸဝ်ႈၵေႃႈ မၼ်းၸၢင်ႈႁေႃး တေႁေႃးၼႄၵၼ် လဵၵ်ႉလဵၵ်ႉၵေႃႈ ၵမ်ႈပႃႈထမ်ႈတေဝႃႈ မုၼ်ၸဝ်ႈယွင်ႇယူႇၼႆၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈမၼ်းမီးတိုဝ်ႉတၢင်းမၼ်းၵေႃႈ ၸင်ႇၵွႆႈၸၢင်ႈႁေႃးၼႄၵၼ်ၼႆ။ ယွၼ်ႉပိူဝ်ႈၸိူင်ႉၼၼ် တႃႇတေလႆႈငိၼ်းထမ်းတြႃးၽြႃးပဵၼ်ၸဝ်ႈၼႆႉ ပဵၼ်ဢၼ်ယၢပ်ႇယဵၼ်းဢၼ်ၼိုင်ႈၼႆဝႃႈ။ ႁဵတ်းသင်လႄႈဝႃႈယၢပ်ႇယဵၼ်းၼႆ ပေႃးဝႃႈႁဝ်းၶႂ်ႈထွမ်ႇၵေႃႈ မီးပုၵ်ႉၵူဝ်ႇတႃႇတေႁေႃးၵေႃႈ ငၢႆႈငၢႆႈ။ မီးပုၵ်ႉၵူဝ်ႇတေႁေႃးမၼ်းယူႇၵေႃႈ ႁဝ်းမီးၶၢဝ်းယၢမ်းတႃႇတေထွမ်ႇၵေႃႈ ငၢႆႈငၢႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေလႆႈငိၼ်းထွမ်ႇထမ်းတြႃး ၽြႃးပဵၼ်ၸဝ်ႈၼႆႉ ယၢပ်ႇယဵၼ်းတႄႉတႄႉ။ ၵပ်းၵၢႆႇလႄႈလွင်ႈ ဢၼ်ဝႃႈထွမ်ႇတြႃး ဢၼ်ၼၼ်ႉၼႃႇ ၸႂ်ႈလႄႈဝႃႈ ႁဝ်းမႃးထွမ်ႇလၢႆလၢႆလႄႈ ယဝ်ႉၵႂႃႇလၢႆလၢႆ ဢမ်ႇၸႂ်ႈ။ ထွမ်ႇတြႃးၼႆႉ လႆႈၽွၼ်းလီမၼ်းယူႇႁႃႈမဵဝ်းၼေႃႈ။ ထွမ်ႇတြႃးၽွၼ်းလီမီးလၢႆမဵဝ်း မီးႁႃႈမဵဝ်း။ မၢႆၼိုင်ႈ ဢၼ်ႁဝ်းဢမ်ႇယၢမ်ႈငိၼ်းၵေႃႈ ႁဝ်းလႆႈငိၼ်းၼေႃႈ။ ၽွၼ်းလီမၢႆၼိုင်ႈၼႃႇ ႁဝ်းဢမ်ႇယၢမ်ႈငိၼ်းၵေႃႈ ႁဝ်းလႆႈငိၼ်းၼေႃႈ။ ပေႃးႁဝ်းထွမ်ႇတြႃး ပေႃးႁဝ်းၵႆႉၵႂႃႇထွမ်ႇတြႃးၼႃႇ ႁဝ်းထွမ်ႇ တီႈၸဝ်ႈသြႃႇၶဝ်ႁေႃးလႄႈသင် ႁဝ်းထွမ်ႇၼႂ်း Facebook YouTube TikTok တေၵႂႃႇ မၼ်းၵေႃႈမီးတင်းၼမ်တင်းလၢႆ။ ပေႃးဝႃႈႁဝ်းထွမ်ႇတြႃးၼႆ ၽွၼ်းလီၼႆႉ မၢႆၼိုင်ႈၼႆႉ ဢၼ်ႁဝ်းဢမ်ႇယၢမ်ႈငိၼ်းၵေႃႈ ႁဝ်းလႆႈငိၼ်း။ မၢႆသွင်သမ်ႉ ဢၼ်ႁဝ်းယၢမ်ႈငိၼ်းၼၼ်ႉၵေႃႈ လႆႈငိၼ်းထႅင်ႈ။ မွၵ်ႈဢၼ်ၼႆႉ ႁဝ်းယၢမ်ႈငိၼ်းယူႇ ၵူၺ်းၵႃႈဝႃႈ ႁိုင်ၼႃႇဝႃႈ ဝႃႈႁၢင်ႈတႄႉတႄႉၵေႃႈ ဢမ်ႇႁူႉ။ ၼႆ ပေႃးႁဝ်းမႃးထွမ်ႇတြႃးၵေႃႈ ႁဝ်းလႆႈငိၼ်းထႅင်ႈၵမ်းၼိုင်ႈ၊ ဢေႃႈ မၼ်းၶိုၼ်းသမ်ႉမႂ်ႇထႅင်ႈၵမ်းၼိုင်ႈ။ ဢၼ်ႁဝ်းဢမ်ႇယၢမ်ႈငိၼ်းၵေႃႈ ႁဝ်းလႆႈငိၼ်း၊ ဢၼ်ႁဝ်းယၢမ်ႈငိၼ်းယဝ်ႉၵေႃႈ ႁဝ်းလႆႈငိၼ်းထႅင်ႈ။ လိူဝ်သေၼၼ်ႉၵေႃႈ ဢၼ်ႁဝ်းငိၼ်းဝူၺ်းဝူၺ်းဝႆးဝႆးဝႆႉ ဢမ်ႇပေႃးၸႅင်ႈပေႃးလႅင်းၼၼ်ႉၵေႃႈ ပေႃးႁဝ်းမႃးထွမ်ႇတြႃးၼႆႉ လႆႈၸႅင်ႈလႅင်းၵႂႃႇ ပိူင်တႅၵ်ႈမၼ်း ၶေႃႈၼိုင်ႈဝႆႉလႃႈ။ ဢၼ်ႁဝ်းဝႃႈဢဝ်သေႇသေႇ ပေႃးႁဝ်းလူႇႁဝ်းတၢၼ်း ဢတိၼ်ႇၼႃႇတႃႇၼ ၼႆၼႃႇ ဢၼ်တၵႃႇႁဝ်းၶၢမ်ႇသိၼ် ဢၼ်မၢႆသွင်ၼၼ်ႉၼႃႇ ၵမ်ႈၽွင်ႈဝႃႈ ဢတိၼ်ႇၼတႃႇၼ ၵမ်ႈၽွင်ႈဝႃႈ ဢတိၼ်ႇၼႃႇတႃႇၼ ဝႃႈၼႆတႄႉတႄႉၵေႃႈ ဢမ်ႇႁူႉ တီႈတႄႉၵေႃႈ မၼ်းပဵၼ် ဢတိၼ်ႇၼႃႇတႃႇၼ ဢတိၼ်ႇၼ ဢတႃႇၼ ၼႆႉ မၼ်းပဵၼ်သွင်ၵူႈဝႆႉ။ ဢတိၼ်ႇၼ တီႈပိူၼ်ႈပၼ်ၼၼ်ႉ ဢတႃႇၼ ပေႃးႁဝ်းဢဝ်ၸိုင် ဢၼ်ၼၼ်ႉ တေဢမ်ႇလႆႈႁဵတ်း။ ၼႆႉ ပေႃးဝႃႈႁဝ်းဢမ်ႇထွမ်ႇတြႃး ပေႃးသင်ႇၶႃႇၸဝ်ႈဢမ်ႇႁေႃးလွင်ႈသိၼ်ႁႃႈၼႆ ၶေႃႈၼႆႉ ႁဝ်းဝႃႈတင်းဝၼ်းတင်းဝၼ်း ႁဝ်းဢမ်ႇၸၢင်ႈဝႃႈၽိတ်း။ ပဵၼ်ပိူဝ်ႈၸိူင်ႉၼၼ်လႄႈ ပေႃးႁဝ်းထွမ်ႇတြႃးၼႆ ၼမ်ႉတွၼ်းၽွၼ်းလီမၼ်း ဢၼ်ႁဝ်းငိၼ်းဝူၺ်းဝူၺ်းဝႆးဝႆးၼၼ်ႉၵေႃႈ ႁဝ်းဢမ်ႇပွင်ႇၸႂ်မႃး။ လိူဝ်သေၼၼ်ႉၵေႃႈ ပေႃးဝႃႈႁဝ်းထွမ်ႇတြႃးၼႆ ၼမ်ႉတွၼ်းၽွၼ်းလီထႅင်ႈဢၼ်ၼိုင်ႈ ဢၼ်ႁဝ်းယုမ်ႇၽိတ်းယုမ်ႇပိူင်ႈ ဢၼ်ႁဝ်းထၢင်ႇဝႃႈမၼ်းမႅၼ်ႈဝႆႉ မိူဝ်ႈႁဝ်းပႆႇထွမ်ႇတြႃးၼၼ်ႉ ထၢင်ႇဝႃႈမၼ်းမႅၼ်ႈၼႃႇ ႁဝ်းယုမ်ႇၽိတ်းယုမ်ႇပိူင်ႈဝႆႉသေႇသေႇၼၼ်ႉ ပေႃးသင်ႇၶႃႇၸဝ်ႈၶဝ် ၸဝ်ႈသြႃႇလူင်ၶဝ် ၸိူဝ်းႁူႉယႂ်ႇႁၼ်ၼမ်ၼၼ်ႉ မႃးႁေႃးၼႄၼႆၵေႃႈ ႁဝ်းလႆႈပွင်ႇၸႂ်ၵႂႃႇ။ ဢၼ်ၼႆႉၵေႃႈ ပဵၼ်ၼမ်ႉတွၼ်းၽွၼ်းလီ ဢၼ်ႁဝ်းလႆႈထွမ်ႇတြႃး။ လိူဝ်သေၼၼ်ႉၵေႃႈ ၼမ်ႉတွၼ်းၽွၼ်းလီ ဢၼ်ႁဝ်းလႆႈထွမ်ႇတြႃးၼႆႉ ၵမ်းလိုၼ်းသုတ်းၼႆႉ သတ်ႉထႃႇတြႃးႁဝ်းၵေႃႈ ၸိုၼ်ႈသႂ်မႃး။ ၽွၼ်းလီထွမ်ႇတြႃးႁႃႈမဵဝ်း။ ၼိုင်ႈ ဢၼ်ႁဝ်းဢမ်ႇယၢမ်ႈငိၼ်းၵေႃႈ ႁဝ်းလႆႈငိၼ်း။ သွင် ယၢမ်ႈငိၼ်းဢဝ်ၵေႃႈ လႆႈငိၼ်းထႅင်ႈ။ သၢမ် ဢၼ်ႁဝ်းငိၼ်းဝူၺ်းဝူၺ်းဝႆးဝႆးၵေႃႈ လႆႈၸႅင်ႈလႅင်းၸႂ်မႃး။ သီႇ ဢၼ်ႁဝ်းယုမ်ႇၽိတ်းယုမ်ႇပိူင်ႈၵေႃႈ ႁဝ်းမေႃပွင်ႇၸႂ်ႁၼ် ဢၼ်မၢၼ်ႇမႅၼ်ႈမၼ်းမႃး။ ႁႃႈ ႁဝ်းမီးသတ်ႉထႃႇတြႃးၼမ်မႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၵႃႇႁဝ်း ယႃႇပေၶၢၼ်ႉ။ မိူဝ်ႈၽုၵ်ႈ ၸဝ်ႈသြႃႇလူင်ႁဝ်း ဢႃႇလေႃးၵ လႆႈမႃးႁေႃးၼႃႇ၊ ၸဝ်ႈသြႃႇႁဝ်း ပႁုသုတ တၢင်းႁူႉၼမ်ၼႃႇ။ ပေႃးတၵႃႇႁဝ်းၶဝ် မႃးထွမ်ႇၼႆ လႆႈတမ်ႇၼင်ႇၵမ်းလဵဝ်ၼၼ်ႉ မိူဝ်ႈၽုၵ်ႈၵေႃႈ ဢွၼ်ၵၼ်မႃးထႅင်ႈၼေႃႈၼႃႇ။ ၸိူဝ်းမႃးၼႆႉၵေႃႈ ႁွင်ႉၵၼ်မႃး၊ ပေႃးၸဝ်ႈသြႃႇႁဝ်း မႃးႁေႃးတြႃးမိူဝ်ႈၽုၵ်ႈၼႆ ဢွၼ်ၵၼ်မႃးထွမ်ႇ။ ပေႃးဝႃႈႁဝ်းမႃးထွမ်ႇၼႆ ၽွၼ်းလီမၼ်းမီးႁႃႈမဵဝ်းၼႆ တၵႃႇႁဝ်းၶဝ် ဢွၼ်ၵၼ်တွင်းဝႆႉ။ ႁဝ်းထွမ်ႇတြႃး ထွမ်ႇသေႇသေႇ ၽွၼ်းလီၸိူဝ်းမႃး မိူဝ်ႈထွမ်ႇတြႃးၼႆ ၶမ်ႈၼႆႉ တွင်းဝႆႉ ႁႃႈမဵဝ်းၼၼ်ႉၼႃႇၼေႃႈ။ ထွမ်ႇတြႃးၼႆႉ ဢၼ်ႁဝ်းဢမ်ႇယၢမ်ႈငိၼ်းၵေႃႈ ႁဝ်းလႆႈငိၼ်း၊ ဢၼ်ႁဝ်းငိၼ်းဢဝ်ၵေႃႈ လႆႈငိၼ်းထႅင်ႈ၊ ဢၼ်ႁဝ်းငိၼ်းပႆႇပေႃးၸႅင်ႈလႅင်းၵေႃႈ ႁဝ်းလႆႈၸႅင်ႈလႅင်းဢေႈ၊ ဢၼ်ႁဝ်းထၢင်ႇၽိတ်းထၢင်ႇပိူင်ႈဝႆႉၵေႃႈ ႁဝ်းႁၼ်တီႈလႅင်းမၼ်း။ ယဝ်ႉၵေႃႈ သတ်ႉထႃႇတြႃးႁဝ်းၵေႃႈ ပေႃးႁဝ်းႁူႉဝႃႈ ပေႃးလူႇတၢင်းလူႇတၢင်းတၢၼ်းၼႆႉ မၼ်းမိူၼ်ၼႆ ပေႃးလူႇၸိူင်ႉၼႆ ၽွၼ်းလီလႆႈၸိူင်ႉၼႆၼႆ ပေႃးသင်ႇၶႃႇၸဝ်ႈၶဝ်လႆႈႁေႃးၼႆၼႆႉၵေႃႈ သတ်ႉထႃႇႁဝ်းၵေႃႈ ၼမ်ၶိုၼ်ႈမႃးထႅင်ႈ။ ၸွမ်းၼင်ႇႁဝ်းပွင်ပဵၼ်လႆႈၸိူင်ႉႁိုဝ် ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ႁဝ်းလူႇလႆႈၸိူင်ႉႁိုဝ် ႁဝ်းၵျၢင်ႉလႆႈၵမ်လႆႈၸိူင်ႉႁိုဝ်ၼႆၵေႃႈ ႁဝ်းၶတ်းၸႂ်ႁဵတ်းၼမ်မႃး လိူဝ်ၵဝ်ႇလႆႈထႅင်ႈ။ ၼႆႉပဵၼ်ၽွၼ်းလီ ထွမ်ႇတြႃးၼႆႉ။ ယွၼ်ႉပိူဝ်ႈၸိူင်ႉၼၼ် ဢၼ်ၸဝ်ႈသြႃႇႁဝ်း လႆႈဢွၼ်ႁူဝ်တၵႃႇၶဝ်သေ ႁဵတ်းပၢင်တြႃးၼႆႉ တေလႆႈဝႃႈ မၼ်းၵေႃႈ ပဵၼ်ပၢင်ပွႆးသင်ႇလွင်း ဢၼ်မီးလွၼ်ႉမီးၵႅၼ်ႇ မီးတီႈပွင်ႇ တႄႉတႄႉဝႃႈဝႃႈၼႆႉ ႁဝ်းဢွၼ်ၵၼ် ဢဝ်ၸိူင်ႉၼႆႁေ ႁဝ်းပဵၼ်မုတိတႃႇ ႁူမ်ၸူမ်းၸွမ်း ဢၼ်ပေႃႈမႄႈသင်ႇလွင်းလႄႈသင် ပေႃႈဢွၵ်ႇမႄႈဢွၵ်ႇလႄႈသင် ယဝ်ႉၵေႃႈ တၵႃႇႁဝ်းၶဝ် ၸိူဝ်းမႃးႁူမ်ႈလူႇႁူမ်ႈတၢၼ်းလႄႈသင် ႁဝ်းလူဝ်ႇ လႆႈဢဝ်ၸိူဝ်းၼႆႉ သႂ်ႇၼႂ်းဢူၵ်းၼႂ်းၸႂ်ႁဝ်းသေ ႁႂ်ႈပဵၼ်မုတိတႃႇၸွမ်း။ ႁဝ်းႁဵတ်းၵၢၼ်လူႇၵၢၼ်တၢၼ်း ဢီႈသင်ၵေႃႈယဝ်ႉ ပေႃးဝႃႈႁဝ်းမီးတိုဝ်ႉတၢင်းမၼ်းယူႇ ႁဵတ်းဝႃႈပၢင်တြႃးၸိူဝ်းၼႆႉၵေႃႈ ၶႅမ်ႉလႅပ်ႈယူႇၼၼ်ႉၼႃႇၼေႃႈ။ ဢဝ်ဝႃႈ သြႃႇၸဝ်ႈၶဝ်ပႃးလႂ် ႁေႃး ပွင်ႇၸႂ်ငၢႆႈ ႁေႃးၶႅမ်ႉလီ ဢၼ်ႁဝ်းဝႃႇသၼႃႇထွမ်ႇၼၼ်ႉၵေႃႈ ႁဝ်းလိူၵ်ႈပၢင်းဢေႇမႃးၼႃႇ။ ပေႃးဝႃႈ တေၵႂႃႇႁႃထွမ်ႇၵူႈတီႈၵူႈတၢင်းၼႆႉ မၼ်းပဵၼ်လႆႈ ပေႃးဝႃႈတၵႃႇၶဝ်ၸိူဝ်းပွင်ပဵၼ်လႆႈၼၼ်ႉ ပၢင်းမႃးပၼ်ၼႆႉ သြႃႇၸဝ်ႈလူင်ၶဝ် တၢင်ႇတီႈမႃးႁေႃးမႃးပျေႃးၼႆႉၵေႃႈ ၸိူဝ်းတၵႃႇၶဝ် ဢၼ်ယူႇၸိူဝ်းၼႆႉၼႆႉၵေႃႈ လႆႈထွမ်ႇၸွမ်း လႆႈၵုသူဝ်ႇၸွမ်း။ ဢၼ်ႁဝ်းႁဵတ်းတၢင်းလူႇတၢင်းတၢၼ်းၼႆႉ တၢင်းလူႇတၢင်းတၢၼ်း တၢင်းၼမ်တၢင်းလၢႆၼႆႉ ဢၼ်လူႇတၢၼ်းတြႃးၼႆႉ မျၢတ်ႈတွၼ်းလိူဝ်ပိူၼ်ႈ။ ၽြႃးပဵၼ်ၸဝ်ႈ သပ်ႉပတႃႇၼံ ထမ်ႇမတႃႇၼံ ၸိၼႃႇတိ။ ႁဝ်းလူႇဢီႈသင်ၵေႃႈယဝ်ႉ ၵေႃႈပႆႇလႆႈလူႇပႃးတြႃးၼႆႉ လႆႈပႆႇပေႃးမျၢတ်ႈ။ ပဵၼ်ပိူဝ်ႈၸိူင်ႉၼၼ်လႄႈ ႁဝ်းႁဵတ်းၵၢၼ်တၢင်းလူႇ လဵၵ်ႉလဵၵ်ႉယႂ်ႇယႂ်ႇ ၸိူဝ်းၵေႃႈယဝ်ႉ ႁႂ်ႈမၼ်းၶဝ်ႈပႃး တၢင်းလူႇဢၼ်ပႃးတြႃး။ ၽြႃးပဵၼ်ၸဝ်ႈဝႃႈ ပေႃးဝႃႈႁဝ်းႁဵတ်းတၢင်းလူႇဢၼ်ပႃးတြႃး သပ်ႉပတႃႇၼံ ထမ်ႇမတႃႇၼံ ၸိၼႃႇတိ တၢင်းလူႇတင်းမူတ်းတင်းသဵင်ႈၼႆႉ လူႇတၢၼ်းတြႃးၼႆႉ ၵျႃႉလိူဝ်ပိူၼ်ႈ။ ၸိူင်ႉၼင်ႇတၵႃႇၶဝ် ယၢမ်ႈႁဵတ်းယၢမ်ႈသၢင်ႈ ယၢမ်ႈလူႇယၢမ်ႈတၢၼ်းမႃးႁေ လႆႈပၢင်းသြႃႇၸဝ်ႈသင်ႇၶႃႇၸဝ်ႈၶဝ် မႃးႁေႃးတြႃး ၸႃႇၵႃႇၸိူဝ်းၼႆႉ ႁဝ်းလူဝ်ႇဢဝ်သႂ်ႇဢူၵ်းသႂ်ႇၸႂ်ႁဝ်းဝႃႈ လိူဝ်သေတၢင်းလူႇတၢင်းတၢၼ်း ဢၼ်ႁဝ်းလူႇႁဝ်းတၢၼ်းၵၼ်ၼၼ်ႉ ႁဝ်းသမ်ႉလႆႈလူႇတၢၼ်းထႅင်ႈတြႃး ႁဝ်းတေလႆႈပွင်ႇၸႂ်ၸိူဝ်းၼႆႉႁေ ႁေလႄႈ ႁႂ်ႈပဵၼ်မုတိတႃႇၸွမ်း ဢၼ်ႁဝ်းႁဵတ်းလႆႈ ဢၼ်ႁဝ်းလူႇလႆႈ ဢၼ်ႁဝ်းတၢၼ်းလႆႈ ၵပ်းၵၢႆႇလူၺ်ႈလွင်ႈ လိူဝ်သေၼၼ်ႉ ၵပ်းၵၢႆႇလူၺ်ႈၵႃႇထႃႇ ဢၼ်မိူဝ်ႈၵႆႈ ၵမ်းလိုၼ်းသုတ်းၼႃႇ ၵိၵ်ႉသေႃး ပုတ်ႉထႃႇၼမုပ်ႉပႃႇတေႃး ထႅင်ႈၶေႃႈဢႃႉ ၽြႃးပဵၼ်ၸဝ်ႈဝႃႈ ၶေႃႈၼႆႉၵေႃႈ ၶေႃႈလိုၼ်းသုတ်းယဝ်ႉ ပၢင်တြႃးႁဝ်းၵေႃႈ ၸမ်ယဝ်ႉၼႃႇ။ ၶေႃႈလိုၼ်းသုတ်းၼႆႉ ၽြႃးပဵၼ်ၸဝ်ႈဝႃႈ ဢၼ်ယၢပ်ႇယဵၼ်းႁေပိူၼ်ႈၼႆႉ ၼႂ်းလေႃးၵလူင်ၼႆႉ ၽြႃးပဵၼ်ၸဝ်ႈ ၵူႈသူႇသူႇ တႃႇတေပၢင်ႇပေႃႇမႃး ၼိုင်ႈသူႇၼိုင်ႈသူႇၼႆႉ ပဵၼ်ဢၼ်ယၢပ်ႇယဵၼ်းတႄႉတႄႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸိူဝ်းသူၵဝ်ႁဝ်းႁႃး ဢၼ်လႆႈၵိူတ်ႇႁူပ်ႉထူပ်းမႃးၺႃးၼႂ်း သႃႇသၼႃႇၽြႃးပဵၼ်ၸဝ်ႈႁေ လႆႈမႃးပဵၼ်ပုတ်ႉထၽႃႇသႃႇ ယဝ်ႉၵေႃႈ လႆႈမႃးပဵၼ်ၵူၼ်းဢၼ် ပွင်ပဵၼ်လႆႈ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ တေၵႂႃႇၸိူဝ်းၼႆႉၼႆႉ ႁဝ်းလူဝ်ႇမေႃဢဝ်ၵုင်ႇဢဝ်မုၼ်ၶိုၼ်းတူဝ်ႁဝ်း။ မၼ်းၵေႃႈဢမ်ႇငၢႆႈငၢႆႈၼႃႇ တႃႇတေလႆႈမႃးၺႃးၸိူဝ်းၼႆႉ။ ၵမ်ႈၽွင်ႈ ၵိူတ်ႇမႃးၺႃးၼႂ်းသႃႇသၼႃႇ ၵူၺ်းၵႃႈ ဢမ်ႇၸႂ်ႈပုတ်ႉထၽႃႇသႃႇ ဢမ်ႇၼပ်ႉယမ်ၼိူဝ်ၽြႃးတြႃးၼႆၵေႃႈ ၶဝ်ၵေႃႈယဝ်ႉၵႂႃႇႁင်းၶဝ် ႁင်းၽႂ်ႁင်းမၼ်းၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈတၼ်းဝၼ်းမိူဝ်ႈၼႆႉ ဢၼ် တၵႃႇႁဝ်းၶဝ် လႆႈႁဵတ်းပဵၼ်ပၢင်ပွႆးသၢင်ႇလွင်းသေလႄႈ လႆႈႁဵတ်းပဵၼ်ပၢင်တြႃးၼႆႉ ၸဝ်ႈလႆႈမႃးႁေႃးတြႃး ဢၼ်ၵပ်းၵၢႆႇ ႁူဝ်ၶေႃႈမၼ်းဝႃႈ ႁႂ်ႈၵိုင်ႇပဵၼ်ၵူၼ်းၼႆႉ ၼႆႉ ႁဝ်းတေလႆႈတွင်းဝႃႈႁိုဝ် ႁဝ်းတေၶိုၼ်းမႄးႁုပ်ႈၶိုၼ်းၵမ်းၼိုင်ႈႁေလႄႈ ႁဝ်းၶိုၼ်းၶွတ်ႇယွတ်ႈပၢင်တြႃးႁဝ်းၵႂႃႇၼႆႉ ႁႂ်ႈၵိုင်ႇပဵၼ်ၵူၼ်းၼႆႉ ႁဝ်းပဵၼ်ၵူၼ်းမႃးၼႆႉ မၢႆၼိုင်ႈ ႁဝ်းလူဝ်ႇမေႃႁူႉၵၢၼ်လီ ၵၢၼ်လီ ယဝ်ႉၵေႃႈ လူဝ်ႇမေႃၸႅၵ်ႇၽေ ပေႃးႁဵတ်းၼႆ ပဵၼ်ၼႆ၊ ႁဵတ်းၸိူင်ႉၼၼ် ပဵၼ်ၸိူင်ႉၼႆ၊ ပေႃးႁဵတ်းလီ လႆႈလီ၊ ပေႃးႁဵတ်းၸႃႉ လႆႈၸႃႉ။ ဢၼ်ၼၼ်ႉဢၼ်ၼိုင်ႈ ၼၼ်ႉၼႃႇၼႃႇ။ လိူဝ်သေၼၼ်ႉၵေႃႈ ၼမ်ႉၸႂ်ႁဝ်းၵေႃႈ ယႃႇပေဝႆႉတႅမ်ႇ ဝႆႉသုင်သုင် ႁင်းၽႂ်ႁင်းမၼ်း၊ ႁႂ်ႈၶတ်းၸႂ်ႁဵတ်း ႁႂ်ႈၶတ်းၸႂ်မီးမဵတ်ႉတႃႇတေႃႇၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ၊ ႁႂ်ႈၶတ်းၸႂ်မီးၵရုၼႃႇတေႃႇၵၼ်၊ မေႃဢဵတ်းလူၵၼ်၊ မေႃႁၵ်ႉၵၼ်၊ ယဝ်ႉၵေႃႈ ႁႂ်ႈၶတ်းၸႂ်မီးမုတိတႃႇတေႃႇၵၼ်၊ ႁႂ်ႈမေႃႁူမ်ၸူမ်းၸွမ်း ဢၼ်ပိူၼ်ႈႁဵတ်းလႆႈ ဢၼ်ပိူၼ်ႈပဵၼ်လႆႈ ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်။ လိူဝ်သေၼၼ်ႉၵေႃႈ ႁႂ်ႈမီးဢုပဵၵ်ႉၶႃႇ ဢၼ်ႁဝ်းဢမ်ႇပေႃးမိူၼ်ဢူၵ်းမိူၼ်ၸႂ်ႁဝ်း ၸိူဝ်းၼၼ်ႉၵေႃႈ ႁဝ်းယႃႇပေၵဵပ်းမႃးသႂ်ႇၼႂ်းဢူၵ်းၼႂ်းၸႂ်ႁဝ်း တေလႆႈႁဵတ်းပဵၼ် တၢင်းၼၵ်းတူဝ်ၼၵ်းၸႂ်ႁဝ်းယူႇ။ ႁဝ်းလူဝ်ႇမေႃပွႆႇဝၢင်းၽွင်ႈ၊ ႁဝ်းလူဝ်ႇမေႃဢုပဵၵ်ႉၶႃႇပႅတ်ႈလႆႈၽွင်ႈၼႃႇ။ လိူဝ်သေၼၼ်ႉၵေႃႈ ႁဝ်းႁဵတ်းတၢင်းလူႇတၢင်းတၢၼ်း ၼိုင်ႈ ႁႂ်ႈမီးသတ်ႉထႃႇ၊ ဢဝ်သတ်ႉထႃႇၼမ်းၼႃႈႁေ ႁဵတ်းၵၢၼ်တၢင်းလူႇတၢင်းတၢၼ်း။ သွင် ႁႂ်ႈမီး သၵ်ႉၵိတ်ႉၸတႃႇၼ ႁဝ်းလူႇတၢၼ်းယၢမ်း ယႂ်ႇယႂ်ႇၼမ်ၼမ် ႁႂ်ႈမေႃၼပ်ႉၼပ်ႉယမ်ယမ် ႁႂ်ႈလူႇတၢၼ်း။ သၢမ် ႁဝ်းလူႇယၢမ်းၵေႃႈ ႁႂ်ႈမႅၼ်ႈၶိင်ႇမႅၼ်ႈၶၢဝ်း ႁႂ်ႈမီးၵႃႇလတႃႇၼ။ သီႇ တၢင်းလူႇတၢင်းတၢၼ်း ဢၼ်ႁဝ်းႁဵတ်း ႁဝ်းသၢင်ႈၸိူဝ်းၼၼ်ႉ ႁဝ်းယႃႇပေၼႅင်ၶိုၼ်း ႁဝ်းယႃႇပေသလၢႆၶိုၼ်း။ ႁႃႈ ႁဝ်းႁဵတ်းဢီႈသင်ၵေႃႈယဝ်ႉ တၢင်းလူႇလဵၵ်ႉလဵၵ်ႉယႂ်ႇယႂ်ႇ ၸိူဝ်းၵေႃႈယဝ်ႉ ႁဝ်းယႃႇပေႁႂ်ႈမၼ်းတိူဝ်ႉပိူၼ်ႈ ယႃႇပေႁႂ်ႈတိူဝ်ႉတူဝ်ႁဝ်း ယႃႇပေႁႂ်ႈတိူဝ်ႉပိူၼ်ႈ ယႃႇပေႁႂ်ႈတိူဝ်ႉတူဝ်ႁဝ်း ႁႂ်ႈလွတ်ႈတၢင်းၽိတ်းတီႈပိူၼ်ႈတီႈႁဝ်းၼႆႉ။ ဢၼ်ၼႆႉ ပေႃးဝႃႈႁဝ်းႁဵတ်းတၢင်းလူႇတၢင်းတၢၼ်း မႅၼ်ႈၼင်ႇႁႃႈၶေႃႈၼႆႉ ၸွင်ႇၼွၼ်းတၵႃႇၶဝ် လႆႈယွၼ်းသူးဝႆႉဝႃႈ လူႇတၢၼ်ႇၽၼ်း လႆႈတၢၼ်ႇတူၼ်ႈၼၼ်ႉၵေႃႈ ၼမ်ႉတွၼ်းၽွၼ်းလီမၼ်း ဢမ်ႇၵတ်းဢမ်ႇၵႃးၼႃႇ ႁႂ်ႈပွင်ႇၸႂ်ၸိူင်ႉၼႆသေဢမ်ႇၵႃး သင်ဝႃႈမီးတိုဝ်ႉတၢင်း လႆႈထွမ်ႇတြႃး လႄႈၵေႃႈ ႁဝ်းလူဝ်ႇသႂ်ႇဢူၵ်းသႂ်ႇၸႂ်ႁဝ်းဝႃႈ ၼမ်ႉတွၼ်းၽွၼ်းလီ ဢၼ်ႁဝ်းလႆႈထွမ်ႇတြႃးၼႆႉ မီးႁႃႈမဵဝ်း၊ ႁႃႈမဵဝ်းၵေႃႈ ႁဝ်းလၢတ်ႈၵႂႃႇမိူဝ်ႈၵႆႈယဝ်ႉ။ လိူဝ်သေၼၼ်ႉၵေႃႈ ႁဝ်းၵိူတ်ႇပဵၼ်ၵူၼ်းမႃး ႁဝ်းလႆႈမႃးၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ၊ ႁဝ်းပဵၼ်ၵူၼ်းၵၢမ်ႇသုၼ်ႇမုၼ်လီ တႃႇတေမႃးၵိူတ်ႇပဵၼ်ၵူၼ်းၵေႃႈ ဢမ်ႇငၢႆႈငၢႆႈ။ ၽြႃးပဵၼ်ၸဝ်ႈႁဝ်း ပေႃးဝႃႈ ၵိၵ်ႉသေႃး မၼုသ်သပတိလႃႇၽေႃး ယၢပ်ႇယဵၼ်းတႄႉတႄႉယဝ်ႉ တႃႇတေၵိူတ်ႇပဵၼ်ၵူၼ်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းလႆႈမႃးပဵၼ်ၵူၼ်း ၸူဝ်ႈၵႅပ်ႉၸူဝ်ႈၵမ်း ယႃႇပေယူႇလူင်တူဝ်လိုမ်းၶိင်းႁေလႄႈ ႁႂ်ႈဢွၼ်ၵၼ်ၶတ်းၸႂ်ႁဵတ်းၵၢၼ်တႃႇၼ၊ ႁႂ်ႈဢွၼ်ၵၼ်ၶတ်းၸႂ်ႁဵတ်းၵၢၼ်သီႇလ၊ ႁႂ်ႈဢွၼ်ၵၼ်ၶတ်းၸႂ်ႁဵတ်းၵၢၼ်ၽႃႇဝၼႃႇ တွၼ်ႈတႃႇၶိုၼ်ႈယႂ်ႇမႂ်ႇသုင် ၼႂ်းလေႃးၵ ၼႂ်းထမ်ႇမၼႆႉၵေႃႈ ႁႂ်ႈဢွၼ်ၵၼ်ၶတ်းၸႂ် ႁင်းၽႂ်ႁင်းမၼ်း ယႃႇပေယူႇလူင်တူဝ်လိုမ်းၶိင်း။ ၵၢၼ်လေႃးၵီႇလေႃးၵုၵ်ႉ သွင်ၽၢႆႇသွင်ပႃႈ ယႃႇပေႁိူင်းယုပ်ႈႁိူင်းယွမ်း။ ၵၢၼ်ၼႃႈႁေႃတေႃႇႁိူၼ်း ၵၢၼ်ႁႃၵိၼ်လဵင်ႉတွင်ႉၼႆႉၵေႃႈ ယႃႇႁႂ်ႈယုပ်ႈႁႂ်ႈယွမ်း။ ဢွၼ်ၵၼ်ၶတ်းၸႂ် တဵမ်တဵမ်ထူၼ်ႈထူၼ်ႈသေဢမ်ႇၵႃး ထႅင်ႈၽၢႆႇၼိုင်ႈတၢင်းၼိုင်ႈ ၵၢၼ်သႃႇသၼႃႇ ၵၢၼ်ၸွႆႈထႅမ်သင်ႇၶႃႇၸဝ်ႈ ၵၢၼ်လူႇၵၢၼ်တၢၼ်းၼႆႉၵေႃႈ ႁဝ်းပွင်ပဵၼ်လႆႈၵႃႈႁိုဝ်ၼႆႉၵေႃႈ ယႃႇပေလုတ်း ယႃႇပေယွမ်းသေလႄႈ ႁဝ်းဢွၼ်ၵၼ်ၶတ်းၸႂ်သႂ်ႇၶေႃးၼႆႉ ႁင်းၽႂ်ႁင်းမၼ်းႁေ ႁႂ်ႈပေႃးၵိုင်ႇငၢမ်ႇၵိုင်ႇတၢၼ်ႇ ပဵၼ်ၵူၼ်းႁင်းၽႂ်ႁင်းမၼ်းသေလႄႈ ႁႂ်ႈပဵၼ်ၵူၼ်းၵျႃႉမိူင်းၽီ ႁႂ်ႈလႆႈပဵၼ်ၵူၼ်းလီမိူင်းၵူၼ်း ၵူႈၵေႃႉၵူႈၵၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈပေႃးငၢႆႈတူဝ်ငၢႆႈၸႂ် ႁင်းၽႂ်ႁင်းမၼ်းၼႃႇၼႆ ႁႂ်ႈဢွၼ်ၵၼ်ဝႆႉၸႂ် သတ်ႉထႃႇ သီႇလ သုတ ၸႃႇၵ ပိင်ႇၺႃႇ ႁိရိ ဢေႃးတပ်ႉပ တဵမ်တဵမ်ထူၼ်ႈထူၼ်ႈ ႁင်းၽႂ်ႁင်းမၼ်း ၵူႈၵေႃႉၵူၼ်း တင်းမူတ်းတင်းသဵင်ႈသေၵမ်းလူၺ်ႈတႃႉ။